သုင်ၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁွတ်ႈမႃးၽႅဝ်တီႈလုမ်းႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈဢေႃႈ။ ႁဝ်းၶႃႈတေဝၵ်ႉဢဝ်တိုဝ်ႉတၢင်းဢၼ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ပွၵ်ႈမိူဝ်း ထိုင်တၢင်းတႃႈၵုင်ႈႁေ မႃးဢႅဝ်ႇယဵမ်ႈသူႇၸႂ် ၼႂ်းမိူင်းတႆးလၢႆလၢႆတွၼ်ႈႁေ ၵဵဝ်ႇၵပ်းလွင်ႈၵၢၼ်ၽွမ်ႉႁူမ်ႈၸိူဝ်းၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၼင်ႇႁိုဝ် ပေႃႈမႄႈၵူၼ်းမိူင်းတႆး ၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ပေႃးတေလႆႈႁူႉၶိုတ်းတၼ်းငဝ်းလၢႆးၼၼ်ႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈဢေႃႈ။ ၶႃႈ ဢေႃႈ ႁဝ်းၶႃႈလႆႈႁၼ်ၼႂ်းၶၢဝ်ႇဝႃႈ ယူႇတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းယွတ်ႈသိုၵ်းႁေ လႆႈဢွၵ်ႇၶၢဝ်းတၢင်း မိူဝ်ႈတင်ႈတႄႇဝၼ်းထီႉ 1 တေႃႇထိုင် 19 ပဵၼ်လၢႆလၢႆဝၼ်းၶႃႈၼေႃႈ။ ၵွပ်ႈၼၼ်လႄႈ ဢိင်ၼိူဝ်ၶၢဝ်းတၢင်းဢၼ်ႁူဝ်ပဝ်ႈလူင်လႆႈဢွၵ်ႇၶၢဝ်းတၢင်းၼႆႉႁေ မီးလွင်ႈၶၵ်ႉၵၢၼ် တေလႆႈဝႃႈ ၶၢဝ်းတၢင်းၸိူင်ႉႁိုဝ် ၶၵ်ႉၵၢၼ်မီးၸိူင်ႉႁိုဝ်ၼႆ ၶႅၼ်းတေႃႈ သပ်းလႅင်းၼႄၽွင်ႈၶႃႈဢေႃႈ။ ယိၼ်းလီဢႃႈ တီႈမႃးထၢမ်မၼ်းမိူဝ်ႈၼႆႉၼႃႇ။ ၶႃႈ။ ႁဝ်းၵေႃႈတိုၵ်ႉၽႅဝ်မႃး မႄႈၽွင်းယုင်ႈမၼ်း ဢေႃႈၶႃႈ တိုၵ်ႉမႃးႁဵတ်းလၢႆးႁူဝ်ႁူမ်ႈမၼ်းဝႃႈ ႁဝ်းၵႂႃႇမႃးႁဵတ်းသင်လၢႆလၢႆ။ ဢေႃႈ။ ၶၼ်ႈလႅၵ်ႈၵေႃႈ ႁဝ်းၵႂႃႇၼႆႉ တီႈမိူဝ်ႈဝၼ်းထီႉ 1 ၼႃႇ ႁႂ်ႈႁဵတ်းၵႂႃႇတီႈယၢင်ႇၵုင်ႇႁေ ၶႃႈ။ ဝၼ်းထီႉ 3 ဝၼ်းထီႉ 2 3 4 ႁဝ်းႁဵတ်းပၢင်ၵုမ်ၵၼ် ဢေႃႈ။ ၵဵဝ်ႇၵပ်းလွင်ႈ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး။ ဢေႃႈ။ ၵေႃႇပွင်ၵၢၼ်ၸိုင်ႈတႆးၼႆႉ ႁဝ်းလႆႈႁပ်ႉႁူဝ်ပဝ်ႈမႃးပီၼႃႇ။ ၶႃႈ။ ဝႆႉပၢတ်ႈၼႆႉၼႆႉ မိူၼ်ၼင်ႇဝႃႈ ၵႂႃႇဢူၼ်း ႁဵတ်းပၢင်ၵုမ်ၵၼ်ၼႆႉ ဢူၼ်း တီႈတႄႉၼႆႉ မၼ်းလူဝ်ႇပဵၼ်ၸၢႆးပဝ်ႈၼႃႇ။ ဢေႃႈ။ ၵႂႃႇၼႂ်းဢုပ်ႇၵၼ်ဝႆႉၼႆႉ ဝႆႉၸၢႆးပဝ်ႈၶဝ်ႁမ်ႉ ပႃႇတီႇၶဝ်ႁမ်ႉ လိူၵ်ႈတင်ႈၵမ်းၼႆႉ လႆႈသုမ်းႁေ ၶဝ်ႁမ်ႉယႃႉ ဢီးသီႇၶဝ်တင်းမူတ်း။ ဢေႃႈ။ ႁမ်ႉၸၢင်ႈတၢင်ႇပႃႇတီႇႁေၵႂႃႇ။ ၶႃႈ။ ၶဝ်ၵေႃႈဢမ်ႇလႆႈၶိုၼ်ႈ။ ဢေႃႈ။ ၶဝ်ၵေႃႈဢမ်ႇလႆႈၶိုၼ်ႈ။ ပေႃးဢမ်ႇလႆႈၶိုၼ်ႈၸိူင်ႉၼႆ ပေႃးၵေႃႉဢမ်ႇမီးၵေႃႈ တေဢဝ်ၽႂ်ႁဵတ်းဢႃႈၼႆ ၵေႃႈမႃးတူၵ်းၸဝ်ႈၶုၼ်ထုၼ်းဢူး။ ဢေႃႈ။ ၽူႈၼမ်းၼႆႉၵေႃႈ ယူႇတီႈ SKC ၶဝ်ဢဝ်ပုၼ်ႈၽွၼ်း ဢေႃႈ။ ၵဵဝ်ႇၵပ်းလွင်ႈ ယဝ်ႉၵေႃႈ ၼႂ်းပၢင်ၵုမ် ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ တေလႆႈဝႃႈ မၼ်းပဵၼ်သဵၼ်ႈတၢင်း တႃႇတႆးႁဝ်းၶွၼ်ႈၵၼ်။ ဢေႃႈ။ ၼႂ်းၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၵမ်းၼႆႉၼႆႉ ၵွပ်ႈပိူဝ်ႈလႆႈပၼ်ပုၼ်ႈၽွၼ်းၵၼ် တႃႇတေတႅမ်ႈ မႁႃႇဗျူႇႁႃႇ ၸိူဝ်ႉၸၢတ်ႈ ၸိူဝ်းၼႆႉၵေႃႈ ပႃးဝႆႉၼႃႇ။ ဢေႃႈ။ ယဝ်ႉတႃႇတႅမ်ႈ လွင်ႈပၵ်းပိူင် မၢႆမီႈၸိုင်ႈတႆးႁဝ်း ႁဝ်းတေႁၢင်ႈႁႅၼ်းဝႆႉၸိူင်ႉႁိုဝ် ၸိူဝ်းၼႆႉၵေႃႈပႃး။ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ ၶႂ်ႈႁႂ်ႈမၼ်းပႃး ၸဝ်ႈဝႃႈပႃးၸုမ်းပႃႇတီႇ ၸုမ်းတပ်ႉသိုၵ်းဢမ်ႇပႃး ၸႂ်ႈ ၶႂ်ႈႁႂ်ႈပႃးၵူႈၸုမ်းၸုမ်း။ ဢေႃႈ။ ၸုမ်းၵူၼ်းၼုမ်ႇတႆးၶဝ်ၵေႃႈ ၶဝ်ပႃး ၸုမ်းၵေႃႇပွင် ၸုမ်းမုၵ်ႉၸုမ်းၸၢဝ်းၶိူဝ်းတႆးၼႆႉၵေႃႈပႃး ၸုမ်း CPO ၵေႃႈပႃး။ ဢေႃႈ။ ၵူၺ်း CPO ၵမ်းၼႆႉၵေႃႈ ၶဝ်ဢမ်ႇလႆႈၶိုၼ်ႈၼႃႇ ၵွပ်ႈပိူဝ်ႈၶဝ်ဢမ်ႇလႆႈဢုပ်ႇၵၼ်ဝႆႉၼႃႇ။ ဢေႃႈ။ ပၢင်ၵုမ်တီႈၼႆႈၼႆႉ လွင်ႈႁၢင်ႈႁႅၼ်းႁဝ်း မၼ်းယုပ်ႈယမ်ႉၵႂႃႇဢိတ်းၼိုင်ႈ။ ဢေႃႈ။ ႁဝ်းဢမ်ႇလႆႈပွင်ႇၸဝ်ႈၼႃႈတီႈ။ ဢေႃႈ။ ႁဝ်းဢမ်ႇလႆႈပွင်ႇၸဝ်ႈၼႃႈတီႈ ၸႂ်ႉဢၽႃႉၶဝ်ၼၼ်ႉၵေႃႈ ႁဵတ်းပၢင်ၵုမ်ဝၼ်းလဵဝ်ၵူၺ်းတီႈၼၼ်ႈ။ ဢေႃႈ။ ၵေႃႈၶဝ်မႃးႁၢမ်ႈဝႆႉ ႁၢမ်ႈဝႆႉ ယႃႇပေသိုပ်ႇႁဵတ်းထႅင်ႈ။ ယဝ်ႉလႄႈၵေႃႈ သိုပ်ႇႁဵတ်းတီႈလုမ်း SNLD ၶဝ်။ ဢေႃႈၶႃႈ။ တီႈၸဝ်ႈၶုၼ်ထုၼ်းဢူးၶဝ် ၵေႃႈႁၢမ်ႈဝႆႉထႅင်ႈဝၼ်းၼႆႉ ၸႂ်ႉဢၽႃႉၶဝ်ၵေႃႈ မႃးယွၼ်းတွင်းပၢၼ်ႇၶိုၼ်းတီႈႁဝ်း။ ဢေႃႈ။ ဢၼ်ပၢင်ၵုမ်ၼႆႉၵေႃႈ ပိူဝ်ႈၶဝ်ဢမ်ႇလႆႈႁူႉ ၼၼ်ႉတႄႉ မႃးယွၼ်းတွင်းပၢၼ်ႇ ယႃႇႁႂ်ႈႁဝ်းႁၼ်ၽိတ်း။ ဢေႃႈ။ ၵူဝ်ယွၼ်ႉပိူဝ်ႈ ဢမ်ႇလႆႈႁဵတ်းပၢင်ၵုမ်ယဝ်ႉ ၵမ်းလိုၼ်းမႃး ၸၢင်ႈပဵၼ် ၶဝ်ႈၸႂ်ၽိတ်းၵၼ်ႁေ လွင်ႈငမ်းယဵၼ်လူး။ ဢေႃႈၶႃႈ။ ဢၼ်ၼၼ်ႉ ၵႂၢမ်းၶဝ်ၼႃႇ။ ဢေႃႈ။ ၸမ်ၸႂ်လႄႈ ၶႃႈ။ ၶႃႈၵေႃႈ လီ မၼ်းပဵၼ်ၼၼ်။ ဢေႃႈ။ ဝၢႆးသေပၢင်ၵုမ်ယဝ်ႉၵေႃႈၼႆ လႆႈႁူပ်ႉၶႅၵ်ႇ။ ၶႃႈ။ လႆႈႁူပ်ႉၶႅၵ်ႇ ၼွၵ်ႈမိူင်း ဢေႃႈ မိူၼ်ၼင်ႇဢင်းၵိတ်ႉၶဝ် ဢေႃႈ မိူၼ်ၼင်ႇတၢတ်ႈယုင်းဢင်းၵိတ်ႉၶဝ် ဢေႃႈၶႃႈ။ ယဝ်ႉၵေႃႈ UN ၶဝ် ဢေႃႈ။ ယဝ်ႉၵေႃႈ ဢမေႇရိၵၢၼ်ႇၶဝ် ၶဝ်ၵေႃႈမႃးထၢမ် ၶဝ်သူၼ်ၸႂ် လွင်ႈဝႃႈ NCA ၼႆႉ မၼ်းတေသိုပ်ႇၵႂႃႇၸိူင်ႉႁိုဝ် ၶႃႈ။ ပိူဝ်ႈလူင်ပွင်ၸိုင်ႈမႂ်ႇၼႆႉ ၶဝ်ၵေႃႈလၢတ်ႈဝႆႉ ၶဝ်ၵေႃႈတွပ်ႇၶဝ်ဝႃႈ တေသိုပ်ႇၵႂႃႇၸိူင်ႉႁိုဝ်ၼၼ်ႉ မၼ်းလူဝ်ႇပႂ်ႉႁႂ်ႈလူင်ပွင်ၸိုင်ႈၶဝ်တင်ႈယဝ်ႉၵွၼ်ႇ။ ဢေႃႈ။ ပိုၼ်ၽၢဝ်ႇပေႃႇလသီႇယဝ်ႉၵွၼ်ႇ။ မိူဝ်ႈလဵဝ်ၼႆႉ ႁဝ်းတေလၢတ်ႈၵေႃႈ မိူၼ်ဝႃႈ ႁဝ်းလၢမ်းဢဝ်ဝႆႉ မၼ်းလၢမ်းဢမ်ႇလႆႈ။ ဢေႃႈ။ ၶဝ်ၵေႃႈတွပ်ႇၶဝ် ၶဝ်ဢမ်ႇသူၼ်ၸႂ်ထႅင်ႈၸိူင်ႉႁိုဝ်ၼႆ ၸုမ်းဢၼ်လူင်း လႄႈ ၸုမ်းဢမ်ႇလူင်း။ ဢေႃႈ။ ႁဝ်းၵေႃႈတွပ်ႇပၼ်ၶဝ်ဝႃႈ ၸုမ်းဢၼ်လူင်းလႄႈ ၸုမ်းဢၼ်လူင်းၼႆႉ ၵွပ်ႈပိူဝ်ႈဝႃႈ ငဝ်းလၢႆးၸုမ်းၽႂ်ၸုမ်းမၼ်း မၼ်းတေဢမ်ႇမိူၼ်ၵၼ်။ ၵွပ်ႈပိူဝ်ႈ ငဝ်းလၢႆးၸုမ်းၽႂ်ၸုမ်းမၼ်း တေဢမ်ႇမိူၼ်ၵၼ်ၼႆႉၼႃႇ ၸႂ်ႈဝႃႈ မူႇဢယႃႉၼႆႉ တေလႆႈပဵၼ် ၸိုင်ႈမိူင်းပတ်းပိုၼ်ႉ NCA။ ၵူၺ်းတႃႇတေလူင်းၼႆႉ ၵွပ်ႈပိူဝ်ႈ လူင်ပွင်ၸိုင်ႈၶဝ် ပိုတ်ႇတၢင်းဝႆႉ လူင်းၽႂ်လူင်းမၼ်း မိူဝ်ႈလႂ်ၵေႃႈလႆႈ။ ႁႂ်ႈမၼ်းလူင်းၽွမ်ႉၽွမ်ႉၵၼ်ၼၼ်ႉဝႃႈၼႆႉ ၵွပ်ႈပိူဝ်ႈ ငဝ်းလၢႆးၸုမ်းၽႂ်ၸုမ်းမၼ်းၼႆႉ မၼ်းတေဢမ်ႇမိူၼ်ၵၼ်ၼႆႉ ႁႂ်ႈလူင်းမိူဝ်ႈလဵဝ်ၵၼ်ဝႃႈ မၼ်းတေဢမ်ႇပဵၼ်လႆႈ။ ႁဝ်းၵေႃႈတွပ်ႇပၼ်ၶဝ်ၸိူင်ႉၼၼ်။ ၵူၺ်းၵႃႈ ၸုမ်းဢၼ်လူင်းၼႆႉ ၶဝ်သၢၼ်ၶတ်း NCA ၼႃႇ ၶဝ်ၵေႃႈဢမ်ႇသၢၼ်ၶတ်း။ ၵွပ်ႈသင်လႄႈသၢၼ်ၶတ်းဢႃႈ ၵွပ်ႈပိူဝ်ႈဝႃႈ ပဵၼ်ၶဝ်ၵူၼ်းတႅမ်ႈတင်းမူတ်းဢႃႈ။ ၵူၺ်းၵႃႈ ၵွပ်ႈသင်လႄႈ ၶဝ်ဢမ်ႇပႆႇၽွမ်ႉလူင်း ဢၼ်ဝႃႈၼၼ်ႉၼႆႉ ၶဝ်ၵေႃႈဢမ်ႇႁူႉလွင်ႈတၢင်းတႃႇၶဝ်။ ႁဝ်းၵေႃႈတွပ်ႇပၼ်ၶဝ်ၸိူင်ႉၼၼ်။ ၶဝ်ဢမ်ႇသူၼ်ၸႂ်ထႅင်ႈဝႃႈ ၾႅတ်ႇတရႄႇ ၵူႈၽၢႆႇၽၢႆႇၼႆႉ လၢတ်ႈမႃးၾႅတ်ႇတရႄႇ။ ၾႅတ်ႇတရႄႇ ဢၼ်ဝႃႈၼႆႉ ႁဝ်းၶႂ်ႈပဵၼ်ပုင်ႇၸၢမ်ႇၾႅတ်ႇတရႄႇ မဵဝ်းႁိုဝ် ၼႆ ၶဝ်ၵေႃႈထၢမ်။ ႁဝ်းၵေႃႈဝႃႈ ၾႅတ်ႇတရႄႇ မဵဝ်းႁိုဝ်ၼၼ်ႉတႄႉ မၼ်းတေလႆႈဢုပ်ႇၵၼ်ၵွၼ်ႇ။ ၸႂ်ႈ ၵဝ်ၶႃႈတေတႅပ်းတတ်းတၢင် ပႅပ်ႇၵူၼ်းတင်းမိူင်းၼႆႉ ႁဝ်းတေဢဝ်ၾႅတ်ႇတရႄႇ မဵဝ်းၼႆႉၼႆ ဢဝ်တၢင်းႁၼ်ၵဝ်ၶႃႈၵေႃႈ လဵဝ်မၼ်းလႆႈ။ ဢၼ်ၼၼ်ႉၼႆႉ မၼ်းတေလႆႈပၢင်ဢုပ်ႇပၢင်ၵုမ်ၵၼ်ၵူၼ်းမိူင်း၊ မၼ်းတေလႆႈၶဝ်ႈႁႃၵူၼ်းမိူင်း ထၢမ်ၵၢင်ၸႂ်ၵူၼ်းမိူင်းထႅင်ႈၵမ်းၼိုင်ႈ ႁဝ်းၶႂ်ႈလႆႈၾႅတ်ႇတရႄႇၸိူင်ႉႁိုဝ် ၼႆၵေႃႈ လႆႈတွပ်ႇပၼ်ၶဝ်။ ၵူၺ်းၶဝ်ၶႂ်ႈဝႃႈ ၵူၼ်းတၢင်းၼွၵ်ႈမိူင်း တေၸွႆႈၼႆႉ ၾႅတ်ႇတရႄႇၼႆႉ ၸဝ်ႈၶိူဝ်းဢၼ်လၢတ်ႈမႃးတင်းသဵင်ႈၸိူဝ်းၼႆႉ မၼ်းတႅၵ်ႇလႅင်းဝႃႈ ၶႂ်ႈလႆႈၸိူင်ႉႁိုဝ်။ ႁဝ်းယူႇတၢင်းၼွၵ်ႈမိူင်းၼႆႉ ႁဝ်းတေလႆႈၸွႆႈလွၵ်းလႂ်။ ပေႃးႁဝ်းတေႁဵတ်းဝွပ်ႉသွပ်ႉ ၾႅတ်ႇတရႄႇ ၾႅတ်ႇတရႄႇ တီႈၼိုင်ႈၼႆႉ မၼ်းပဵၼ်ဝွပ်ႉသွပ်ႉ ဢၼ်မူႇၾႅတ်ႇတရႄႇၼႃႇ။ ၵူၺ်းဢႃႈ ၾႅတ်ႇတရႄႇ မိူင်းႁူမ်ႈတုမ်မိူင်းမၢၼ်ႈ ၶႂ်ႈပဵၼ်ႁိုဝ်ၼႆၼၼ်ႉၼႃႇ မၼ်းပႆႇမီးၵႃႈလႂ်ဢွၵ်ႇမႃး။ မၼ်းပႆႇမီးဢွၵ်ႇမႃး ၽၢင်ႁၢင်ႈမၼ်း။ ၶႃႈ။ ဢဝ်ဝႃႈ ၾႅတ်ႇတရႄႇၼႆႉ ပေႃးဝႃႈတႄႉတႄႉၼႆႉ တႆးႁဝ်းၼႆႉ မိူင်းတႆးၼႆႉ မၼ်းတင်ႈတႄႇၸဝ်ႈၽႃႉဢုပ်ႉပိူင်ႇမႃးၼႆႉ မၼ်းပဵၼ် ၶႃႈ မိူင်းၾႅတ်ႇတရႄႇယဝ်ႉ။ ယွၼ်ႉၾႅတ်ႇတရႄႇႁေၵေႃႈ လူင်ပွင်ၸိုင်ႈသိုၵ်းမၢၼ်ႈၶဝ် ဢၼ်ပူၼ်ႉမႃးပၢၼ်ၼႆႉဝူၼ်ႉၼႆႉ ႁၼ်ၽိတ်းၼိူဝ်တႆး။ ဢဝ်ၵေႃႈလၢတ်ႈမၼ်းၶဝ် ၶဝ်ႁၼ်ၽိတ်းၼိူဝ်တႆး။ ပေႃးဝႃႈၾႅတ်ႇတရႄႇၼႆႉၼႆႉ ပွင်ႇဝႃႈၼႆႉ တႆးတေၽၢတ်ႇဢွၵ်ႇတိၵ်းတိၵ်း မိူဝ်ႈၵူႈပွၵ်ႈၼႆႉ။ ဢၵျွင်းဝႃႈ ၾႅတ်ႇတရႄႇဢၼ်ဝႃႈၼႆႉ ပဵၼ်တႃႇယူႇႁူမ်ႈၵၼ်မၼ်ႈၵိုမ်းဢိူဝ်ႈ၊ မၼ်းၵႅတ်ႇၶႄလွင်ႈၽၢတ်ႇဢွၵ်ႇဢိူဝ်ႈ ဢၼ်ဝႃႈၼၼ်ႉ ၶဝ်ဢမ်ႇပွင်ႇၸႂ်။ ၵူၺ်းမိူဝ်ႈလဵဝ်ၼႆႉ ၶႄႇၶဝ်ပွင်ႇၸႂ်ယဝ်ႉႁိုဝ် ၶဝ်မႃးလၢတ်ႈၾႅတ်ႇတရႄႇဝၼ်းမိူဝ်ႈၼႆႉ ဢဝ်ၵေႃႈလၢတ်ႈပၼ်ၶဝ်။ တဵင်းၸဵင်ႇၶဝ်ပွင်ႇၸႂ်လီယဝ်ႉႁိုဝ် သူၺ်ႇမၢၼ်ႈၶဝ်ပွင်ႇၸႂ်လီယဝ်ႉႁိုဝ် ဢွင်ႇသၢၼ်းသူႉၵျီႇၼႆႉ ႁဝ်းယုမ်ႇယမ်ဝႃႈ မၼ်းၼၢင်းလႆႈပွင်ႇၸႂ်လီသေပိူၼ်ႈ။ ႁဝ်းၵေႃႈဝႃႈပၼ်တွပ်ႇပၼ်ၶဝ်ၸိူင်ႉၼႆ။ ယွၼ်ႉထႅင်ႈလွင်ႈၵေႃႈ ႁဝ်းၵေႃႈလၢတ်ႈၼႄၶဝ်ဝႃႈ ၾႅတ်ႇတရႄႇ ဢၼ်တႆး မူႇတႆးဢၼ်ပူၼ်ႉမႃးၼၼ်ႉ မၼ်းပဵၼ်ၸေႇတၼႃႇ ၵူၼ်းလူင်တႆးႁဝ်း ၶႂ်ႈႁႂ်ႈမိူင်းႁူမ်ႈတုမ်မၼ်ႈၵိုမ်း ဢမ်ႇၸႂ်ႈၶႂ်ႈယႃႉမိူင်းႁူမ်ႈတုမ်။ ပေႃးမႃးတူၺ်း ဢၼ်မၢၼ်ႈၶဝ်မႆႈၸႂ်လွင်ႈမိူင်းႁူမ်ႈတုမ် မိူၼ်ၼင်ႇၶဝ်ႁဵတ်းမႃး ဢယေးတူင်ႇပႃး တၢင်းယိၼ်းတၢင်းယိၼ်း ယေးမပျေႃႇၵႂႃႇယေး ဢၼ်ၼႆႉၶဝ်မႆႈၸႂ် ပုၼ်ႈတႃႇမိူင်းႁူမ်ႈတုမ်တႅၵ်ႇယၢႆႈ။ ယွၼ်ႉပိူဝ်ႈမႃးတူၺ်းၵၢၼ်ထူပ်းမိုဝ်းၼၼ်ႉ ႁဵတ်းႁႂ်ႈမိူင်းႁူမ်ႈတုမ်တႅၵ်ႇယၢႆႈ။ တၢင်းယိၼ်းတၢင်းမပျေႃႇၵႂႃႇယေး တူၺ်းယေးၼႆႉၼႆႉ မၼ်းဢဝ်သိုၵ်းႁႄႉလႄႈတိုၵ်းၵၼ်ၸိူဝ်းၼႆႉ မၼ်းႁဵတ်းႁႂ်ႈတႅၵ်ႇယၢႆႈ။ တၢင်းယိၼ်းတၢင်းယိၼ်းယေး တူၺ်းယေး ညီၺွတ်ႉယေးတီႈလႂ် ဝႃႈညီၺွတ်ႉယေးၼႆႉ မၼ်းယူႇတၢင်းၼိူဝ်ႁႂ်ႈလႆႈၵုမ်းၵမ်ၼႃႇ၊ မၼ်းညီၺွတ်ႉယေးႁႂ်ႈလႃႈ ၸႃႉ။ တႆးယိၼ်းတၢင်းတီႈတၢင်းၶႆႇမႄႈ ႁႂ်ႈဢႃႇၼႃႇမၼ်ႈၵိုမ်းၼႆႉ မၼ်းတေမၼ်ႈၵိုမ်းလႃႈ၊ ပေႃးဝႃႈ ဢဵၼ်ႁႅင်းၵူၼ်းမိူင်းၶဝ်ပႃး ဢဵၼ်ႁႅင်းတပ်ႉလႄႈ တေႁဵတ်းႁႂ်ႈဢႃႇၼႃႇမၼ်ႈၵိုမ်းၼႃႇ မၼ်းမၼ်ႈၵိုမ်းလႆႈၼႃႇ။ ဢၼ်ၼႆႉၵေႃႈ ႁဝ်းလၢတ်ႈၼႄၵူၼ်းၼွၵ်ႈမိူင်းၸိူင်ႉၼႆၵွၼ်ႇ။ ၼႆႉ တီႈ ၼႂ်းတွၼ်ႈတီႈယၢင်ႇၵုင်ႇ တွၼ်ႈတီႈယၢင်ႇၵုင်ႇ ဢေႃႈၶႃႈ ၼႂ်းၶၢဝ်းတၢင်းတွၼ်ႈတီႈတႃႈၵုင်ႈၼႆႉ ၶႂ်ႈယွၼ်းထၢမ်ထႅင်ႈဝႃႈ လႆႈႁူႉဝႃႈ ပီၼႆႉ တေႃႇ 2016 ၵႂႃႇတၢင်းၼႃႈၼႆႉ တေပဵၼ်ႁူဝ်ပဝ်ႈ JAC ၶိုၼ်ႈပဵၼ်ႁူဝ်ပဝ်ႈ CSSU ယုမ်ႇယမ်ဝႃႈ ၵၢၼ်ၽွမ်ႉႁူမ်ႈၼႆႉ တေၶိုပ်ႈၼႃႈၶိုၼ်ႈသၢင်ႈမႃး တွၼ်ႈတႃႇၵူၼ်းမိူင်းတႆး ၸိူင်ႉႁိုဝ်ၵႃႈလႃႇ ဢၼ်ၸဝ်ႈၶုၼ်ႁူၼ်းဢူး တေဢွၼ်ႁူဝ်ထူဝ်းၼႃႈၵႂႃႇတၢင်းၼႃႈၼႆႉ။ ဢၼ်ၼၼ်ႉတႄႉ မၼ်းတေလႆႈဢုပ်ႇၵၼ်ၵႂႃႇတိၵ်းတိၵ်းၵွၼ်ႇၼႃႇ။ ၵူၺ်းႁဝ်းယုမ်ႇယမ်ဝႃႈ KSKC ၶဝ်ဢဝ်ပုၼ်ႈၽွၼ်းၵႂႃႇၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၶဝ်မီးသၢမ်ၸုမ်းယူႇၼႃႇ SSPP ယဝ်ႉ တပ်ႉသိုၵ်းၵူၼ်းမိူင်း သႅင်ၵႅဝ်ႈ ယဝ်ႉ ပႃႇတီႇ SNLD ၶဝ်သၢမ်ၸုမ်းၼႆႉ ႁဵတ်းပဵၼ် SKC ၵၼ်မႃး တင်းႁိုင်ဢႃႈ။ ႁဝ်းယုမ်ႇယမ်ဝႃႈ ၶဝ်တေဢွၼ်ႁူဝ်လႆႈလီ ယဝ်ႉၵေႃႈ ထိုင်တီႈ ထိုင်တီႈၼႆႉ ပၢႆႈထႅင်ႈၵမ်းၼႃႇ။ ယုမ်ႇယမ်ဝႃႈ ၶဝ်တေဢွၼ်ႁူဝ်လႆႈၵႂႃႇလီ။ ဢေႃႈၶႃႈ ဢၼ်ၼႂ်းၶၢဝ်းတၢင်း ဢၼ်ယဝ်ႉမႃး ပီ 2015 ၼႆႉၶႃႈလူး ယူႇတီႈႁူဝ်ပဝ်ႈလူင် လႆႈႁပ်ႉပဵၼ် ႁူဝ်ပဝ်ႈ JAC မႃးၼႆႉၶႃႈလူး ဢၼ်ႁၢၼ်ႉၸႂ် ဢၼ်လႆႈႁဵတ်းမႃး သမ်ႉမီးသင်ၽွင်ႈၶႃႈ။ ပေႃးတႄႉၼႆႉ ၵေႃႇပွင်ၵၢၼ်ၽွမ်ႉၸိုင်ႈတႆးၼႆႉ ပဵၼ်ႁဝ်းၵေႃႉတဵဝ် ဢၼ်ႁဵတ်းမႃးၼႃႇ။ ၶၢဝ်းတၢင်း 3 ပီၼႆႉ ႁဝ်းတႄႇမႃး ဢွၼ်ႁဵတ်းမႃး ၸၼ်ႉၼိုင်ႈ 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 တေႃႇထိုင်မႃး လႆႈတူၵ်းလူင်းၵၼ် မီးၶၢဝ်းတၢင်း 2 ပီ။ ဢၼ်ၼၼ်ႉ လႆႈဢွၼ်ႁူဝ် ႁဵတ်းၽူႈၼမ်းၸိုင်ႈမၼ်းၼႆႉ မီးပီလဵဝ်ၼႃႇ ပီလဵဝ်။ ၵွပ်ႈဝႃႈ ႁဝ်းဢွၼ်ႁူဝ်ႁဵတ်းတေႃႇၼိုင်ႈမႃး မီးပီလဵဝ်။ ႁႂ်ႈမၼ်းႁၢၼ်ႉၸႂ်မႃး မၼ်းပူၼ်ႉမႃးၼႆႉ မၼ်းၵေႃႈဢမ်ႇႁၢၼ်ႉၸႂ်။ ၵေႃႈဢမ်ႇႁၢၼ်ႉၸႂ်တီႈလႂ်လႃႇၼႆ တီႈဢၼ်တူၵ်းလူင်းၵၼ်ယဝ်ႉ မၼ်းဢမ်ႇႁဵတ်းၸွမ်းဢႃႈ။ မၼ်းပဵၼ်ၼႆ။ ယုၵ်ႉၼႄတူဝ်ယၢင်ႇ မိူၼ်ၼင်ႇႁဝ်းပိုတ်ႇလုမ်း ႁဝ်းပိုတ်ႇလုမ်းတီႈၼႆႈၼႆႉ ၼိုင်ႈၸုမ်းလႄႈ သွင်ၵေႃႉ သွင်ၵေႃႉၼႆႉ ႁႂ်ႈမႃးလုမ်း ႁႂ်ႈမႃးၼင်ႈလုမ်းတီႈၼႆႈ။ ယဝ်ႉၵေႃႈ ပႃးၵႅတ်ႉၵေႃႈ ႁဝ်းၵေႃႈ ၼိုင်ႈၸုမ်းလႂ် 100 ပၢၵ်ႇၼႆႉ ႁဝ်းၵေႃႈဢွၵ်ႇဢႃႈ။ ၼိုင်ႈၸုမ်းလႂ် 100 ပၢၵ်ႇ မိူၼ်ၼင်ႇႁဝ်းသၢမ်ၸုမ်းၵေႃႈ 300 ၼၼ်ႉၼႃႇ 300 သႅၼ် ၵေႃႈ ဢၼ်မၼ်း ၼိုင်ႈၸုမ်းလႂ် သွင်ၵေႃႉ မၼ်းၼင်ႈလုမ်းၸွမ်းၵၼ် ႁႂ်ႈႁဵတ်းၵၢၼ်ဝႃႈၼၼ်ၵေႃႈ ပိူဝ်ႈၶႂ်ႈႁဵတ်းၵၢၼ်ဢီႈသင်ၼႆ ၶႂ်ႈႁၼ်ၵႂႃႇၸုမ်းၽႂ်ၸုမ်းမၼ်း ႁႂ်ႈမၼ်းဝႆး ႁႂ်ႈမၼ်းဝႆး ၼႆႉမၼ်းပဵၼ်မႃး မီးၽႂ်မႃး မႃးၵေႃႈမႃးတူၺ်း မိူဝ်ႈၼၼ်ႉ ႁဵတ်းၵၢၼ်ၼၼ်ႉ ဢၼ်ၼႆႉၵေႃႈ ဢမ်ႇႁၢၼ်ႉၸႂ်ၼႃႇ ဝႃႈတီႈ သမ်ႉထႅင်ႈလွင်ႈၼိုင်ႈၼႆႉ ႁဝ်းပေႃးတေႁဵတ်းၵၢၼ်ဢီႈသင်မႃး ဢၼ်ပူၼ်ႉမႃးၼႆႉ မၼ်းၵေႃႈၶၢမ်ႇတီႈပႃႇတီႇ ပေႃးတေႁဵတ်းမႃး ပႃႇတီႇၶဝ်ပႆႇတူဝ်ႈတၼ်းဝႃႈ ၵမ်းၼႆႉ ပႃႇတီႇၼႆႉ ပႆႇတူဝ်ႈတၼ်းဝႃႈ ၼႃႇ ၶၢမ်ႇတီႈပႃႇတီႇၶဝ် ပေႃးဢမ်ႇတူဝ်ႈတၼ်းၼႆ ႁဝ်းတေႁဵတ်းၵၢၼ် ဢၼ်တေဝႃႈ ႁဝ်းဢမ်ႇထွမ်ႇၵၼ် ဢၼ်တေဝႃႈၼႆ ၵွပ်ႈပိူဝ်ႈ ပဵၼ်ၵၢၼ်လွင်ႈၽွမ်ႉႁူမ်ႈၼႃႇ။ ယိူင်းဢၢႆႈတူဝ်ယၢင်ႇ မိူၼ်ၼင်ႇတေႁဵတ်းပၢင်ၵုမ်ၼၼ်ႉၼႃႇ ပၢင်ၵုမ်ၼႆႉ မၼ်းလူဝ်ႇလႆႈႁဵတ်းၼႂ်း 12 လိူၼ် ၼႃႇ။ ၵွပ်ႈပိူဝ်ႈမီးၵၢၼ်လိူၵ်ႈတင်ႈဝႃႈ ၵမ်းၼႆႉ ပႃႇတီႇၶဝ်ၼၼ်ႉ ပႆႇတၼ်းၼႆ ႁဝ်းၵေႃႈလႆႈယိုဝ်းလႆႈပႂ်ႉမႃးၼႆ။ ၼၼ်ႉၵေႃႈ တေလႆႈဝႃႈ တၢင်းယုပ်ႈယွမ်းၶွင်ႁဝ်း ၸိူင်ႉၼႆ ဢၼ်ဢမ်ႇႁၢၼ်ႉၸႂ်မၼ်းၼႃႇ။ ႁဝ်းၼႆႉ တႆးႁဝ်းၼႆႉ ႁဵတ်းသင်ၼႆ လၢတ်ႈဝႃႈ မၼ်းႁဵတ်းၸွမ်းဢႃႈ။ ၵၢၼ်ၽွမ်ႉႁူမ်ႈၼႆႉ မၼ်းမီးတီႈႁူဝ်ၸႂ်ဢႃႈ၊ မၼ်းမီးတီႈၸေႈလႄႈ တီႈလၢတ်ႈဝႆႉဢႃႈ၊ တီႈၸူၵ်းဝႆႉဢႃႈ။ ၸိူဝ်းလႂ်လႄႈ ၽွမ်ႉႁူမ်ႈမႃးတႃႇသေႇဢႃႈ၊ မၼ်းၵေႃႈႁဵတ်းၸွမ်းႁႂ်ႈမၼ်းပဵၼ်ၵၢၼ်ဢႃႈ။ ၶႃႈ ၼႆႉ ၶႃႈ။ ပေႃးတူၺ်းၶၢဝ်းၼႆႉၵႂႃႇၶႃႈလူး မိူၼ်ၸိူင်ႉၼင်ႇ မိူဝ်ႈပီပူၼ်ႉမႃးၼႆႉတႄႉ ယင်းမီးသွင်ပႃႇတီႇၵူၺ်း၊ ၵမ်းၼႆႉ သမ်ႉမီးမႃးတၢင်းပွတ်းဢွၵ်ႇၶူင်းထႅင်ႈပႃႇတီႇၼႆ လွင်ႈၽွမ်ႉႁူမ်ႈၼႆႉ ၸွင်ႇတေလႅပ်ႈငၢႆႈမႃးၶႃႈၼႆႉ ပႃႇတီႇ ၶွင်ႁဝ်း တႄႉတႄႉၼႆႉ ၶွင်ႁဝ်းႁပ်ႉၶၢမ်ႇဝႆႉ လၢႆးတီႇမူဝ်ႇၶရေႇသီႇၼႃႇ။ ၼႆႉ ပေႃးတူၺ်းၶၢဝ်းၼႆႉၵႂႃႇၶႃႈလူး မိူၼ်ၸိူင်ႉၼင်ႇ မိူဝ်ႈပီပူၼ်ႉမႃးၼႆႉတႄႉ ယင်းမီးသွင်ပႃႇတီႇၵူၺ်း၊ ၵမ်းၼႆႉ သမ်ႉမီးမႃးတၢင်းပွတ်းဢွၵ်ႇၶူင်းထႅင်ႈပႃႇတီႇၼႆ လွင်ႈၽွမ်ႉႁူမ်ႈၼႆႉ ၸွင်ႇတေလႅပ်ႈငၢႆႈမႃးၶႃႈၼႆႉ ပႃႇတီႇ ၶွင်ႁဝ်း တႄႉတႄႉၼႆႉ ၶွင်ႁဝ်းႁပ်ႉၶၢမ်ႇဝႆႉ လၢႆးတီႇမူဝ်ႇၶရေႇသီႇၼႃႇ။ ပေႃးလၢႆးတီႇမူဝ်ႇၶရေႇသီႇၼႆႉ ၼႆႉပဵၼ်ပႃႇတီႇၸုင်ၼႃႇ။ ႁႂ်ႈမီးပႃႇတီႇလဵဝ် ဢၼ်ဝႃႈၼႆႉ မၼ်းတေဢမ်ႇပဵၼ်လႆႈဢႃႈ၊ ပေႃးပဵၼ်တီႇမူဝ်ႇၶရေႇသီႇၼႃႇ။ ႁႂ်ႈမိူင်းတႆးႁဝ်း ပဵၼ်ပႃႇတီႇတႆးဢၼ်လဵဝ် ဢၼ်ၼၼ်ႉ ႁဝ်းထၢင်ႇၼႆႉ ဢမ်ႇပဵၼ်လႆႈ။ မိူဝ်ႈလဵဝ်မီးသၢမ်ပႃႇတီႇ ၵမ်းလင်မႃး ၶႂ်ႈတေမီးသၢမ်သီႇပႃႇတီႇၵေႃႈ ပဵၼ်လႆႈၼႃႇ။ ပေႃးတေၵၢၼ်ၽွမ်ႉႁူမ်ႈတႆးၼႆႉ ယွၼ်ႉပိူဝ်ႈမီးလၢႆပႃႇတီႇလႄႈ ၼမ်လႄႈ မၼ်းၽွမ်ႉႁူမ်ႈၵၼ်မႃး မၼ်းၸႃႉၼႃႇ။ ပေႃးလၢႆးၽွမ်ႉႁူမ်ႈမႃးၼႆႉ မီးသွင်သၢမ်ပႃႇတီႇၵေႃႈ မၼ်းၽွမ်ႉႁူမ်ႈၵၼ်လႆႈ။ မၼ်းၽွမ်ႉၸိူင်ႉႁိုဝ်ၼႃႇ မၼ်းယူႇတီႈၵၢၼ်ဝၢင်းၽႅၼ်ယုတ်ႉထသၢတ်ႈ ၵၢၼ်ဝၢင်းၽႅၼ်မႁႃႇပျူႇႁႃႇ ၵၢၼ်ၽွမ်ႉႁူမ်ႈ ယူႇတီႈပႃႇတီႇႁႂ်ႈၽွမ်ႉႁူမ်ႈၵၼ်ၼႃႇ မၼ်းလႆႈ ယင်းလီထႅင်ႈၵွၼ်ႇ။ ပေႃးမေႃဝၢင်းၽႅၼ်ပိူၼ်ႈၼႆတႄႉ ပေႃးတင်ႈပႃႇတီႇမႃး သမ်ႉမႃးၶေႉၶဵင်ႇၵၼ် မိူၼ်ၼင်ႇပႃႇတီႇႁူဝ်သိူဝ် တင်းသိူဝ်ၽိူၵ်ႇၵမ်းၼႆႉ ဢၼ်ၼႆႉပွင်ႇဝႃႈ မႃးၶေႉၶဵင်ႇၵၼ်ပႅတ်ႈ သမ်ႉမႃးႁိမ်ၵၼ်ပႅတ်ႈဢႃႈ။ ဢၼ်ၼၼ်ႉမၼ်းပဵၼ် မၼ်းၸႂ်ႈၽႃႁၢင်ႈလွင်ႈၽွမ်ႉႁူမ်ႈ၊ မၼ်းပဵၼ်ၽႃႁၢင်ႈယႃႉလွင်ႈၽွမ်ႉႁူမ်ႈ။ ပေႃးလၢတ်ႈႁၵ်ႉၸိူဝ်ႉၶိူဝ်း ၸိူဝ်ႉၶိူဝ်းၼႆႉ ပေႃးႁၵ်ႉၸိူဝ်ႉၶိူဝ်းၼႆႉ မၼ်းလူဝ်ႇလႆႈပဵၼ်လွင်ႈၽွမ်ႉႁူမ်ႈၼေႃႈ။ ပေႃးႁၵ်ႉၸိူဝ်ႉၶိူဝ်းၼႆႉၼႃႇ လူဝ်ႇပဵၼ်လွင်ႈၽွမ်ႉႁူမ်ႈၼေႃႈ။ မၼ်းသမ်ႉပဵၼ်လွင်ႈၽွမ်ႉႁူမ်ႈၼႆႉ မၼ်းပဵၼ်ယႃႉလွင်ႈၽွမ်ႉႁူမ်ႈၵၼ်ပႅတ်ႈ။ ငဝ်းလၢႆးသွင်ပႃႇတီႇ ဢၼ်ပဵၼ်ပူၼ်ႉမႃးၼႆႉၼႃႇ ဢၼ်ၼႆႉ ပေႃးၶဝ်မူၼ်ႉမႄးၼႆႉ မၼ်းတေယၢပ်ႇ။ ၵွပ်ႈၼႆၼႃႇ ဝႃႈပေႃးႁဝ်းမႃးၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉယဝ်ႉ ပေႃးၼႆၼႆႉ လၢႆပႃႇတီႇၵေႃႈယဝ်ႉ ၶႂ်ႈမႃးႁူမ်ႈၵၼ်တီႈၼႆႈ၊ ပေႃးတေၵၢၼ်မိူင်းၵေႃႈယဝ်ႉ ၶႂ်ႈမႃးႁူမ်ႈၵၼ်ၼႆႉဢုပ်ႇ၊ ပေႃးတေလိူၵ်ႈတင်ႈမိူဝ်းၼႃႈၵေႃႈယဝ်ႉ ၶႂ်ႈမႃးႁူမ်ႈၵၼ်ၼႆႉ ဝၢင်းၽႅၼ်။ ႁဝ်းယႃႇပေၵႂႃႇႁိမ်တီႈယူႇၵၼ်၊ ႁႂ်ႈႁဝ်းၵႂႃႇႁိမ်တီႈယူႇပိူၼ်ႈၼႃႇ။ မိူၼ်သိုၵ်းဢႃႈ၊ သိုၵ်းၵေႃႈ ႁဝ်းမီးလၢႆတပ်ႉၵွင်ဢႃႈ၊ ႁဝ်းမီးသၢမ်တပ်ႉၸုမ်းၵေႃႈဝႃႈ တပ်ႉၸုမ်းၼႆႉၵႂႃႇတိုၵ်းတၢင်းၼႆႉ တပ်ႉၸုမ်းၼႆႉတိုၵ်းၼႆႉ တပ်ႉၸုမ်းၼႆႉတိုၵ်းၼႆႉ တပ်ႉၸုမ်းၼႆႉ မၼ်းၵေႃႈၵႂႃႇပဝ်ႉမၢႆတီႈလဵဝ်။ ပႃႇတီႇၵေႃႈ တွင်းၼၼ်ႉၼႃႇ မိူၼ်ၵၼ်။ မိူဝ်ႈလဵဝ်ၼႆႉ ၶဝ် မၼ်းၸၵ်းၵႂႃႇတိုၵ်းပိူၼ်ႈၼႃႇ ၵေႃႈၼႆ ၶဝ်ၵၼ်တိုၵ်းၵၼ်ပႅတ်ႈၼၼ်ႉၼႃႇ ပႃႇတီႇသိူဝ်ၽိူၵ်ႇၵၼ်တင်းႁူဝ်သိူဝ် ၶဝ်တိုၵ်းၵၼ်ပႅတ်ႈယဝ်ႉၼေႃႈ။ ပေႃးၶဝ်တိုၵ်းၵၼ်ပႅတ်ႈၼႃႇ ၵေႃႈ ၵူၼ်းမိူင်းၼႆႉ ၸႂ်တူၵ်းမႃး။ ပေႃးၵူၼ်းမိူင်းၸႂ်တူၵ်း ၵမ်ႈၽွင်ႈၼႆႉ ပႃႇတီႇတႆး တေသႂ်ႇဢၼ်လႂ်ၵေႃႈဢမ်ႇႁူႉ ဢမ်ႇသႂ်ႇမႃး ၵေႃႈသႂ်ႇၼူၵ်ႉယုင်းႁေ ၶဝ်ၵေႃႈဢမ်ႇႁူႉ ပႃႇတီႇတႆးၶဝ်ႁိမ်ၵၼ် ၶဝ်ဢမ်ႇသႂ်ႇမႃး ဢမ်ႇသႂ်ႇပႃႇတီႇ သႂ်ႇသင်ႇသီႇပႅတ်ႈႁေ ၵမ်းသုတ်းထၢႆႉမႃး သုမ်းၼႃႇ။ ပေႃးသုမ်းၸိူင်ႉၼႆ မၼ်းၼႃႇပႃး ၼႃႇၸိူဝ်ႉၸၢတ်ႈႁဝ်းၼႃႇ မၼ်းၼႃႇၸိူဝ်ႉၸၢတ်ႈႁဝ်း မၼ်းဢမ်ႇၸႂ်ႈၼႃႇပႃႇတီႇ မၼ်းၼႃႇၸိူဝ်ႉၸၢတ်ႈဢႃႈ။ မၼ်းၼႃႇ မိူင်းတႆးၼႆႉ သင်ႇသီႇပႄႉၵႂႃႇ တႄႉၸိူင်ႉၼႆ တီႈၶႂ်ႈတင်ႈလူင်ပွင်ၸိုင်ႈတႆးၵေႃႈ ဢမ်ႇၸၢင်ႈတင်ႈ ဢမ်ႇၸၢင်ႈတင်ႈ ၵွပ်ႈပိူဝ်ႈၶဝ်ဢမ်ႇပႄႉၼႃႇ။ သင်ဝႃႈ NLD သမ်ႉ ၶႂ်ႈပၼ်ၽႂ်ၼႆၵေႃႈ ၶဝ်ၵေႃႈဢမ်ႇလႆႈ ၵွပ်ႈပိူဝ်ႈၶဝ်လႆႈပႄႉၵႂႃႇတင်းမူတ်းယဝ်ႉၼႃႇ။ ၶဝ်တင်ႈပႃႇတီႇ ၶဝ်တင်ႈလူင်ပွင်ၸိုင်ႈ ပႃႇတီႇလဵဝ်လႆႈၼေႃႈ။ ပႄႉပတ်းပိုၼ်ႉ ပႄႉပတ်းပိုၼ်ႉၼႃႇ။ ၶဝ်ဢမ်ႇၶႂ်ႈပၼ်သင်ႇသီႇၵေႃႈ သမ်ႉလႆႈ ၵေႃႈလၵ်းၵၢၼ်ပႃႇတီႇ လၵ်းၵၢၼ်မၼ်းဝႃႈၼႃႇ။ ဢၼ်ၼႆႉ တေလႆႈဝႃႈႁင်းၼႆႉ တႆးႁဝ်းၼႆႉ ႁၵ်ႉၸိူဝ်ႉၶိူဝ်းၼႆႉ ဢမ်ႇပႆႇမေႃႁၵ်ႉ။ ပေႃးဝႃႈႁဝ်းၶႃႈတူၺ်းၼႆ မိူၼ်ၸိူင်ႉၼင်ႇ ၶၢဝ်းတၢင်းတႃႈၵုင်ႈၼႆႉ တေလႆႈဝႃႈ မႃးမီးပႃးဝႃႈ ဝၢင်းၽႅၼ်တႃႇၸိူဝ်ႉၸၢတ်ႈၶၢဝ်းယၢဝ်းၼႆၵၼ်ၶႃႈၼႃႇ။ ၵွပ်ႈၼၼ်လႄႈ မိူဝ်းၼႃႈ 10 ပီၼႆႉ 20 ပီၼႆႉ ၶႂ်ႈတေၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၶႃႈလႃႇ ပေႃးလၢတ်ႈလႆႈ မိူင်းတႆးႁဝ်းၶႃႈၼႆႉ။ ဢၼ်ၼၼ်ႉတႄႉ ယုတ်ႉထသၢတ်ႈၼႆႉ မိူဝ်ႈလဵဝ်ၼႆႉ ႁဝ်းပၼ်ပုၼ်ႈၽွၼ်း KIC ၶဝ်တႅမ်ႈၼႃႇ။ ၵူၺ်းဝႃႈ မၼ်းတေဢွၵ်ႇမႃးၽၢင်ၸိူင်ႉၼၼ် တႄႉဝႃႈ ၶဝ်တႅမ်ႈ ၶဝ်တေလႆႈတႅပ်းတတ်း တေလႆႈႁဵတ်းၸွမ်းၼၼ်ႉၵေႃႈ ဢမ်ႇၸႂ်ႈၵေႃႈ မၼ်းတေလႆႈမႃးဢဝ်ၶေႃႈတႅပ်းတတ်းၼႂ်းပၢင်ၵုမ်ထႅင်ႈ။ ဝႃႈတႄႉတႄႉမၼ်းၼႆႉ ဢၼ်ၼႆႉ ဢၼ်ၼႆႉ သုၼ်ႇတူဝ်ႁဝ်းႁၼ်ၼႃႇ ယုတ်ႉထသၢတ်ႈၵၢၼ်ၸိူဝ်ႉၸၢတ်ႈတၢင်းၼႃႈၼႆႉ လမ်ႇလွင်ႈသေပိူၼ်ႈၼႆႉ မၼ်းမီးယၢင်ႇၼႆႉ ထီႉၼိုင်ႈၼႆႉ လိၵ်ႈလၢႆး ၵၢၼ်လိၵ်ႈလၢႆးၼႆႉ လမ်ႇလွင်ႈသေပိူၼ်ႈ။ လိၵ်ႈတႆးႁဝ်းၼႆႉ ဢမ်ႇမီးၸၼ်ႉ။ ၵွပ်ႈပိူဝ်ႈလိၵ်ႈတႆးႁဝ်း ဢမ်ႇမီးၸၼ်ႉလႄႈ ႁဝ်းလူဝ်ႇႁဵတ်းႁႂ်ႈမီးၸၼ်ႉ။ လိၵ်ႈတႆးၼႆႉ ႁဝ်းယႃႇႁႂ်ႈပႂ်ႉဝႃႈ ပိူၼ်ႈမၵ်းမၼ်ႈပၼ်ႁဝ်းဝႆႉ၊ ႁဝ်းလူဝ်ႇႁဵတ်းၵႂႃႇ ႁႂ်ႈမၼ်းမီးၸၼ်ႉၸွၼ်ႇၼႃႇ။ ၵႃႈၸူဝ်ႈလိၵ်ႈတႆးႁဝ်း ပႆႇမီးၸၼ်ႉၼႆ ၵူၼ်းႁဝ်းၵေႃႈ တေဢမ်ႇမီးၸၼ်ႉ။ ပေႃးလိၵ်ႈတႆးႁၢႆၵေႃႈ ၶိူဝ်းတႆးၵေႃႈႁၢႆ။ ထီႉၼိုင်ႈၼႆႉ လူဝ်ႇဝၢင်းယုတ်ႉထသၢတ်ႈ ၵၢၼ်လိၵ်ႈလၢႆး၊ လိၵ်ႈလၢႆးလူဝ်ႇမီးၸၼ်ႉ။ မိူဝ်ႈလဵဝ်ၼႆႉ ပေႃးဢဝ်ဢုပ်ႉတႄႇ 2008 ဝႃႈၼႆယင်းၼႆႉ ပွင်ႇဝႃႈ ၶူဝ်လႆမၼ်းၶိုၼ်ႈဢႃႈ၊ သၢႆမၼ်းမီးဢႃႈ။ ပၼ်ႁဵၼ်းလိၵ်ႈၼႂ်းႁူင်းႁဵၼ်းၼႆႉ ပဵၼ်ဢၼ်လီဢႃႈၼႆႉ။ ႁဵတ်းၼႆ ႁဵတ်းၸၼ်ႉသွင် ပၼ်ၸၼ်ႉသွင်ဝႆႉလႃႇၼႆ။ သင်ဝႃႈပိူၼ်ႈပၼ်ၸၼ်ႉၸွမ်ႁဝ်းလႃႇ ႁဝ်းတေဢဝ်သင်ႁဵၼ်းဢႃႈ ပႃႈႁေႃး။ မီးပႃးဝႆႉလႃႇ။ ပိူၼ်ႈပၼ်ႁဵၼ်းၸၼ်ႉသွင် ႁဝ်းလီၸူမ်းဢဝ် မိူဝ်ႈလဵဝ်ၼႆႉ ပွင်ႇဝႃႈၸူမ်းဢိတ်းၵွၼ်ႇလႃႇ။ ပွင်ႇႁဝ်းႁဵၼ်းပဵၼ်တၢင်းၵၢၼ်ၼႃႇ။ ပေႃးႁဵၼ်းပဵၼ်တၢင်းၵၢၼ်ၼႃႇ ပေႃးၼႆၼႆႉ လိၵ်ႈတႆးႁဝ်း ဢၼ်မီးယူႇၵူႈဝဵင်းဝဵင်းၼႂ်းမိူင်းတႆးၼႆႉ လၢၼ်ႉၵႃႉၸွမ်းတႃႈၸွမ်းတၢင်းၸိူဝ်းၼႆႉ လူဝ်ႇမီးလိၵ်ႈတႆးဢႃႈ။ ၵွပ်ႈပိူဝ်ႈႁဝ်းႁဵၼ်းယဝ်ႉၼႃႇ ႁဝ်းလူဝ်ႇၸႂ်ႉၼေႃႈ။ လူဝ်ႇသႂ်ႇလိၵ်ႈမၢၼ်ႈၵေႃႈ လူဝ်ႇသႂ်ႇၵေႃႈ လိၵ်ႈတႆးသွၼ်ႉမၼ်းမူတ်းဢႃႈ ၼႂ်းဝဵင်းၼႆႉၼႃႇ။ ဝႃႈတႄႉတႄႉမၼ်း ၼၼ်ႉမၼ်းၽိတ်းၵူတ်းမၢႆယဝ်ႉၼႆႉ။ ၼႆႉဢၼ်ၼႃႇ ဝႃႈယုတ်ႉထသၢတ်ႈၼႆႉ ထီႉၼိုင်ႈၼႆႉ လိၵ်ႈလၢႆး ႁဝ်းလူဝ်ႇဝၢင်းဝႆႉ ႁႂ်ႈမၼ်းမီးၸၼ်ႉၸွၼ်ႇ။ ငဝ်းလၢႆးမၼ်းတေလႅၵ်ႈလၢႆႈမႃးတႄႉတႄႉ မိူဝ်ႈလဵဝ်လႅၵ်ႈလၢႆႈမႃး ႁဝ်းၸင်ႇလႆႈႁႃမီးၼႆႉ မၼ်းဢမ်ႇလႆႈ။ ႁဝ်းလူဝ်ႇမီးဝႆႉဢႃႈ ၸၼ်ႉၸွမ်ႁဝ်းၼႆႉ။ ႁဝ်းလၢတ်ႈမႃးၼႆႉ 15 ပီယဝ်ႉၼႃႇ တေလႆႈမီးၸၼ်ႉၸွမ်ၼႆႉ ၵူၺ်းဢမ်ႇမီးၽႂ်ႁဵတ်း။ ဢၼ်ၼႆႉ ဢၼ်ထီႉသွင်မႃးၼႆႉ ၵၢၼ်ၽွမ်ႉႁူမ်ႈ လွင်ႈၸိူဝ်ႉၸၢတ်ႈ။ ၸိူဝ်ႉၸၢတ်ႈၼႆႉ ပေႃးမႃးတူၺ်းၼႆႉ ၵၢၼ်လုၵ်ႉၽိုၼ်ႉႁဝ်းၼႆႉ မၼ်းၽိတ်းမႃးတင်ႈတႄႇ တေၸႃႉလုၵ်ႉၽိုၼ်ႉမၼ်းၼေႃႈ။ ဢၼ်လုၵ်ႉၽိုၼ်ႉၼႆႉ မၼ်းၽိတ်းဢႃႈ လၢႆးႁဵတ်းမၼ်းၽိတ်းဢႃႈ။ ၵၢၼ်လုၵ်ႉၽိုၼ်ႉၼႆႉ မၼ်းၽိတ်း ဝႆႉလၢႆးႁဵတ်းၽိတ်းဢႃႈ။ လၢႆးႁဵတ်းၽိတ်းတီႈလႂ်ၼႆႉ ႁဝ်းမႃးၵေႃႇသၢင်ႈတပ်ႉပၼ်တၢင်း။ ပေႃးမႃးၵေႃႇသၢင်ႈတပ်ႉပၼ်တၢင်း မိူဝ်ႈၼႆႉၵေႃႈ ၵေႃႇသၢင်ႈၽႂ်ၵေႃႇသၢင်ႈမၼ်း ပဵၼ်ၼၼ်ၼႃႇ။ ၸုမ်းၼမ်ၵႂႃႇပဵၼ်ၼၼ်ၼႃႇ။ ၵေႃႇသၢင်ႈၽႂ်ၵေႃႇသၢင်ႈမၼ်းၼႆႉ မၼ်းပဵၼ်တၢင်းႁၼ်ၽႂ်တၢင်းႁၼ်မၼ်းပဵၼ်ၼႃႇ။ ဢဝ်ၵၢၼ်လုၵ်ႉၽိုၼ်ႉၼႆႉ မၼ်းပဵၼ်တၢင်းႁၼ်ၽႂ်တၢင်းႁၼ်မၼ်းၼႆႉ လုၵ်ႉၽိုၼ်ႉ မၼ်းၸႂ်ႈၵၢင်ၸႂ်ၵူၼ်းမိူင်းႁႂ်ႈလုၵ်ႉၽိုၼ်ႉဢႃႈ။ မၼ်းလႆႈဢဝ်ၵၢင်ၸႂ်ၵူၼ်းမိူင်းႁႂ်ႈလုၵ်ႉၽိုၼ်ႉ။ ဢၼ်ၼႆႉ ၼႆႉပွင်ႇဝႃႈ ႁဝ်းၽိတ်းဝႆႉထႅင်ႈဢၼ် လၢႆးႁဵတ်းႁဝ်းၽိတ်းဝႆႉ ၼႃႇဝႃႈ ၵၢၼ်ၽွမ်ႉႁူမ်ႈၼႆႉ လၢတ်ႈဢဝ်တီႈတီႈၵေႃႈ မၼ်းဢမ်ႇလႆႈ။ မၼ်းႁိုဝ်ၵႂႃႇလႆႈလႃႇ ပိူဝ်ႈဝႃႈ ဢဝ်ၵၢင်ၽႃႈၸႂ် ၽႂ်ၵၢင်ၸႂ်မၼ်းလုၵ်ႉၽိုၼ်ႉမႃးၼႆၵေႃႈ ပေႃးမီးသိုၵ်းၵွၼ်ႇမႃးၵေႃႈ မီးမႃႇၼမႃးလူး။ ပေႃးမီးသိုၵ်းၵေႃႈ မီးၼႃႈတီႈမႃးၵေႃႈ ႁူႉၸီႉၸိမ်ႇမႃးလူး။ ႁူႉၸီႉၸိမ်ႇမႃးလူး။ ၶဝ်ၶႂ်ႈပဵၼ်ၶုၼ်မႃးလူး။ ၶဝ်ႁွင်ႉဝႃႈ ၸဝ်ႈၾႃႉၶုၼ်တေႃႇၼႃႇ။ ပဵၼ်ၸဝ်ႈၾႃႉၶုၼ်တေႃႇ ၸဝ်ႈၽႂ်ၸဝ်ႈမၼ်းမႃးၵေႃႈလႄႈ ၼႃႇ။ ၼႆႉၵေႃႈ မၼ်းၽွမ်ႉၵၼ်မႃး။ လၢတ်ႈလႆႈလွင်ႈၽွမ်ႉႁူမ်ႈၼႆ သူပ်းလႆႈလၢတ်ႈလွင်ႈၽွမ်ႉႁူမ်ႈတိၵ်းတိၵ်း။ ႁူဝ်ၸႂ်မၼ်း ၶႂ်ႈႁဵတ်းလွင်ႈၽွမ်ႉႁူမ်ႈ။ ယုၵ်ႉၼႄတူဝ်ယၢင်ႇ မိူဝ်ႈပၢၼ် MTA ၼႆႉ ဢွၼ်ၵၼ်ၼႄးၶုၼ်သၢင် ၼႃႇ။ ၶုၼ်သၢင်ပဵၼ်ၶႄႇ မၼ်းႁဵတ်းၵၢၼ်ၸိူဝ်ႉၶိူဝ်းတႄႉ မၼ်းပဵၼ်ၵၢၼ်ၵူၺ်းယဵမ်ႈမႃးၼႃႇ မၼ်းၵႃႉယႃႈမဝ်းၵမ် ၼႃႇ။ မၼ်းၵႂႃႇဝႃႈၶုၼ်သၢင် ၶုၼ်သၢင်ၵႂႃႇပဵၼ် 20 ပီယဝ်ႉဝႃႈ ဝၼ်းမိူဝ်ႈၼႆႉ ၵၢၼ်တႆးၽွမ်ႉႁူမ်ႈ မႂ်းၽႂ်ႁဵတ်းဢႃႈ ႁႃႉ ၽႂ်သမ်ႉႁဵတ်းႁႂ်ႈမၼ်းၵႂႃႇထိုင်တီႈဢႃႈ လွင်ႈၽွမ်ႉႁူမ်ႈတႆး ပိူၼ်ႈလၢတ်ႈၼႆႉ ပဵၼ်လွင်ႈၽွမ်ႉလၢႆလၢႆၼႃႇ ၼၼ်ႉၼႃႇ လွင်ႈၽွမ်ႉႁူမ်ႈႁဝ်းၼႆႉ ပိူဝ်ႈႁဝ်းဢမ်ႇဝၢင်းယုတ်ႉထသၢတ်ႈ ပိူဝ်ႈႁဝ်းဢမ်ႇဝၢင်းမႁႃႇပျူႇႁႃႇႁဝ်းၼႆႉ ၶၢဝ်းတၢင်းၼႃႈၼႆႉ ဢမ်ႇလႆႈ။ မိူၼ်ၼင်ႇသိူဝ်ၽိူၵ်ႇ ယုၵ်ႉၼႂ်းတူဝ်ယၢင်ႇ သိူဝ်ၽိူၵ်ႇ ႁူဝ်သိူဝ်ၼႃႇ ပိူၼ်ႈၵႂႃႇလၢတ်ႈၼႆႉ လူဝ်ႇၽွမ်ႉႁူမ်ႈတင်းမူတ်းဢႃႈ တီႈၶဝ်သူၼ်းတူင်ႇၶဝ် ၼႆႉ ၵၢၼ်ႁၵ်ႉၸိူဝ်ႉၶိူဝ်းၼႆႉ ပေႃးမေႃႁၵ်ႉၼႆႉ ႁဝ်းဝႃႈႁဝ်းႁၵ်ႉၸိူဝ်ႉၶိူဝ်း ၵၢႆပဵၼ်ယႃႉၸိူဝ်ႉၶိူဝ်းၵႂႃႇပႅတ်ႈဢႃႈ။ ၼႆႉ ၼႂ်းတူဝ်ယၢင်ႇမၼ်း ၵၢႆပဵၼ်ယႃႉၸိူဝ်ႉၶိူဝ်းၵႂႃႇပႅတ်ႈ။ ၼႃႇ ၵၢၼ်ၽွမ်ႉႁူမ်ႈၵၼ်တူဝ်ၼၼ်ႉၼႃႇ ပေႃးႁဝ်းဝႃႈႁဝ်းႁဵတ်းလွင်ႈၽွမ်ႉႁူမ်ႈဢႃႈ ၵမ်းလိုၼ်းမႃး ၵၢႆပဵၼ်ယႃႉလွင်ႈၽွမ်ႉႁူမ်ႈၵႂႃႇပႅတ်ႈ။ ပေႃးႁဝ်းဝၢင်းပိူင်မၼ်းၼႆႉၼႃႇ ဢၼ်ၼႆႉၵေႃႈ ႁဝ်းလူဝ်ႇဝၢင်းယုတ်ႉထသၢတ်ႈၵၢၼ်ၽွမ်ႉႁူမ်ႈ ဝၢင်းၼႆႉမၼ်း သၢမ်မႃးၼႆႉ ယုတ်ႉထသၢတ်ႈ ၵၢၼ်ၽဵင်ႇငႄႈၽဵင်ႇထုင်း။ ၵၢၼ်ၽဵင်ႇငႄႈၽဵင်ႇထုင်းႁဝ်းၼႆႉၵေႃႈ ပေႃးၽဵင်ႇငႄႈၽဵင်ႇထုင်းၼႆႉ မၼ်းၽုၵ်ႇၸႂ်ၸိူဝ်ႉၶိူဝ်း ၼႃႇ။ ၵၢၼ်ၽဵင်ႇငႄႈၽဵင်ႇထုင်းႁဝ်းၼႆႉ တင်ႈတႄႇလွင်ႈၼုင်ႈဝႆၵႂႃႇတင်းသဵင်ႈ၊ လွင်ႈလၢတ်ႈၸႃၵႂႃႇတင်းသဵင်ႈ၊ လွင်ႈၼပ်ႉထိုဝ်ယုမ်ႇယမ်ၵၼ်တင်းသဵင်ႈ။ ၸႃႉၶႃႈ ၸိူင်ႉၼႆ ႁဝ်းလူဝ်ႇဝၢင်း ၽဵင်ႇငႄႈၽဵင်ႇထုင်း။ ၽဵင်ႇငႄႈၽဵင်ႇထုင်းႁဝ်းၼႆႉ ထုင်းၵဝ်ႇယႃႇႁႂ်ႈႁၢႆ ထုင်းမႂ်ႇႁႂ်ႈၶိုတ်းၵၢတ်ႈ။ ဢၼ်ၼႆႉ ႁဝ်းလူဝ်ႇဝၢင်းယုတ်ႉထသၢတ်ႈမၼ်းၼႃႇ။ ပေႃးမႃးတူၺ်းတႆးႁဝ်းၼႆႉ မိူၼ်ၼင်ႇႁဝ်းၵႂႃႇလဵပ်ႈႁဵၼ်းတူၺ်းၼႆႉ ပေႃးမႃးတႅၵ်ႈတင်းၸိူဝ်ႉၶိူဝ်းၼႆႉ ၸိူဝ်ႉၶိူဝ်းၶႄႇၶဝ်ၼႆႉ ၶႄႇယဵၼ်းၼႆႉ ၸွင်ႇယၢမ်ႈယဵၼ်း။ ၶႄႇမေႃၵႂၢမ်းၶဝ်ဢႃႈ ၶႄႇမေႃလိၵ်ႈၶဝ်ၼႆႉ ဢမ်ႇသူႈယဵၼ်း။ ၶႄႇယူႇလႂ် လိၵ်ႈၶဝ်ယူႇၼၼ်ႉ ၼႃႇ။ တႆးႁဝ်းၼႆႉ ယဵၼ်းငၢႆႈၼႃႇ။ မၢၼ်ႈၶိုၼ်ႈမႃးဢုပ်ႉပိူင်ႇမိူင်းတႆး 60 ပီၵူၺ်း ၵေႃႈယဵၼ်းၵႂႃႇၼမ်ၼႃႇၼေႃႈ။ ယဵၼ်းၵႂႃႇၼမ်ၼႃႇ။ ႁဝ်းမႃးတူၺ်းမႃး တွင်ႇၵျီးၼႆႉ လီၸႂ်လဵၵ်ႉၼႃႇ။ မိူၼ်ၼင်ႇဢၢင်းသႃး ၶဝ်ပွင်ယဵၼ်းပဵၼ်ပဢူဝ်းဢႃႈ ယဵၼ်းပဵၼ်မၢၼ်ႈ တႆးဢႃႈ ဝႃႈၼင်ႇတႆး ၸၢမ်ၵႃးၸိူဝ်းၼႆႉ ၸႃႉႁၵ်ႉၶိူဝ်းသုင်ဢႃႈ ၸၢမ်ၵႃးၼႆႉ မိူဝ်ႈလဵဝ်ၼႆႉ ယဵၼ်းပဵၼ်မၢၼ်ႈၼမ်ၼႃႇ။ လုၵ်ႈလၢင်းၶဝ် ဢမ်ႇၶႂ်ႈမေႃၵႂၢမ်းတႆးဢႃႈ ဢမ်ႇႁူႉလွင်ႈတႆးဢႃႈ။ မီးၵူၼ်းထဝ်ႈၵူၼ်းၵႄႇၶဝ်ဝႆႉ ႁူႉလွင်ႈတႆး ႁူႉလႃးလႃးၼႆႉ မၼ်းႁူႉၵႄႇၼႃႇ မၼ်းယဵၼ်းၼမ်ၼႃႇၵၼ်ၼႃႇ။ ႁဝ်းယုၵ်ႉၼႄတူဝ်ယၢင်ႇ ပေႃးမႃးတူၺ်းလုၵ်ႈဢွၼ်ႇႁဝ်း ဝၼ်းမိူဝ်ႈၼႆႉၼႆႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇဝၢင်းဝႆႉ ၵၢၼ်ၽဵင်ႇငႄႈၽဵင်ႇထုင်း ႁဝ်းဢမ်ႇႁၵ်ႉသႃဝႆႉလႄႈ မၼ်းၵေႃႈယဵၼ်း။ ပေႃးၽဵင်ႇငႄႈၽဵင်ႇထုင်းႁၢႆၵေႃႈ လိၵ်ႈၵေႃႈႁမ်ႉႁၢႆ ဝၼ်းၼႆႉၸွမ်းၵၼ်ၵေႃႈ မၼ်းၵေႃႈယဵၼ်းၵႂႃႇ ဝႃႈၵၼ်ၵႂႃႇမူတ်းဢႃႈ။ ဢၼ်ၼႆႉၵေႃႈ ဢယေး ထီႉသီႇၼႆႉ ယုတ်ႉထသၢတ်ႈ ၽႅၼ်ႇလိၼ် တီႈလိၼ် ၽႅၼ်ႇလိၼ်ႁဝ်းၼႆႉ ၶဝ်ယၢမ်ႈသူးမိူၼ်ပိူၼ်ႈမႃးၼေႃႈ။ ၶဝ်ယၢမ်ႈသူးမႃးမိူင်းၶႄႇ 1947 သူးမိူၼ်မိူင်းၶၢင်ထႅင်ႈ ၽႄပၼ်မိူင်းၶၢင်ထႅင်ႈ။ ပေႃးၼႆ 2008 တေၽႄပၼ်ထႅင်ႈ ပၼ်မႂ်ႇၼႆႉ ပိူဝ်ႈႁဝ်းဝၢင်းဝႆႉယုတ်ႉထသၢတ်ႈၼေႃႈ။ ၵဵဝ်ႇၵပ်းလွင်ႈယုတ်ႉထသၢတ်ႈ ၵဵဝ်ႇၵပ်းလွင်ႈတီႈလိၼ်ၼႆႉ ႁဝ်းၵေႃႈလူဝ်ႇဝၢင်း ၼႃႇဝႃႈ သီႇဢၼ်ၼႆႉ ႁဝ်းလူဝ်ႇဝၢင်းယုတ်ႉထသၢတ်ႈၼေႃႈ။ တူဝ်ၼႆႉ လူၺ်ႈလႄႈ ၵၢၼ်ၽွမ်ႉႁူမ်ႈ ၼႂ်းလမ်ႇလွင်ႈသေပိူၼ်ႈၼႃႇ ၵွပ်ႈပိူဝ်ႈမိူင်းတႆးၼႆႉ မီးလၢႆၸၢဝ်းၶိူဝ်းလူး။ ၸၢဝ်းၶိူဝ်းၸိူဝ်းၼႆႉ ႁဝ်းတေတႆးၽွမ်ႉႁူမ်ႈၵၼ်ၵေႃႈ ပႆႇၵႃႈ ၸၢဝ်းၶိူဝ်းၼႆႉ ႁဝ်းတေႁႂ်ႈပၼ်ၼႃႈတီႈပုၼ်ႈၽွၼ်းၶဝ်လႃႇ ႁႂ်ႈၶဝ်မီးသုၼ်ႇ ပုၼ်ႈတႃႇပူၵ်းပွင်ၸိူဝ်ႉၶိူဝ်းၶဝ် လွတ်ႈလွတ်ႈလႅဝ်းလႅဝ်းၼႆႉ ႁဝ်းတေပၼ်ၶဝ်ၸိူင်ႉႁိုဝ်လႃႇ။ ဢၼ်ဝႃႈၼၼ်ႉ မၼ်းပၼ်ၼႂ်းယုတ်ႉထသၢတ်ႈၼၼ်ႉၼႃႇ။ ပေႃးတေလုၵ်ႉဢဝ်တီႈၼႆႈၵေႃႈ ၶႂ်ႈတေႃႇၶိုၼ်းၵႂႃႇတီႈ ဢၼ်လူင်ပွင်ၸိုင်ႈမႂ်ႇၶိုၼ်ႈမႃးၼႆႉၵေႃႈ ၸွင်ႇမီးတၢင်းမုင်ႈမွင်းၶွင်ၶႃႈ တေၵႄႈလိတ်ႈပၼ်ႁႃ ဢၼ်ပဵၼ်ပၢင်တိုၵ်းသိုၵ်းသိူဝ် ၼႂ်းမိူင်းတႆးၵေႃႈလီ ပတ်းပိုၼ်ႉမိူင်းႁူမ်ႈတုမ်ၵေႃႈလီၶႃႈ။ လူင်ပွင်ၸိုင်ႈမႂ်ႇၶိုၼ်ႈမႃးၼႆႉတႄႉ ပေႃးမႃးတူၺ်း တၢမ်းလၵ်းၵၢၼ်တီႇမူဝ်ႇၶရေႇသီႇၼႆႉၵေႃႈ ပဵၼ်ၵၢင်ၸႂ်ၵူၼ်းမိူင်းၼႃႇ။ ၵူၺ်းပေႃးမႃးဢဝ်ၵၢၼ်ထူပ်းမိုဝ်းတႄႉတႄႉၼႆႉၵေႃႈ ႁဝ်းထၢင်ႇလႆႈမၼ်းတေယၢပ်ႇတႄႉတႄႉၼႃႇ။ ၵွပ်ႈပိူဝ်ႈသင် ပေႃးမႃးတူၺ်း ဢႃႇၼႃႇသိုၵ်းၼႆႉ မၼ်းတိုၵ်ႉၵိုတ်းၼမ်ၼႃႇ။ ၵူၺ်းၵႃႈ ႁဝ်းတေလႆႈပႂ်ႉတူၺ်းၵႂႃႇထႅင်ႈၵွၼ်ႇ တေႁဵတ်းလႆႈမွၵ်ႈၵႃႈႁိုဝ်။ မိူဝ်ႈလဵဝ်ၼႆႉ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၸုမ်းယိပ်းၵွင်ႈၵၢင်ႇတင်းသဵင်ႈ ပႂ်ႉမွင်းတူၺ်း ပေႃႇလသီႇ လူင်ပွင်ၸိုင်ႈမႂ်ႇတင်းၼမ်။ ယဝ်ႉပႂ်ႉမွင်းတူၺ်း ၽီမိုဝ်းဢွင်ႇသၢၼ်းသူႉၵျီႇၵႂႃႇ ပေႃးဝႃႈတႄႉတႄႉ ၽီမိုဝ်းတေမီးမွၵ်ႈၵႃႈႁိုဝ်။ ယဝ်ႉၵေႃႈ ၽီမိုဝ်းမၼ်းမီးသေၼၼ်ႉၵေႃႈ ဢေႃးၸႃႇပူတ်ႇပၢတ်ႇၼႆႉ မီးၼိူဝ်တပ်ႉသိုၵ်းမွၵ်ႈၵႃႈႁိုဝ်။ ၼၼ်ႉ ၼၼ်ႉၼႆႉ ပႂ်ႉတူၺ်း။ ၶႃႈ ၶႃႈ။ ပေႃးဢိင်ၼိူဝ်ဢၼ်တင်ႈတႄႇ မိူဝ်ႈႁဝ်းၶႃႈလႆႈႁူႉတႄႉ ႁဝ်းၶႃႈတိတ်းတၢမ်းၶၢဝ်ႇငၢဝ်းတႄႉ ၵွၼ်ႇပႆႇထိုင်လိူၵ်ႈတင်ႈၼႆႉ မၼ်းၶႂ်ႈႁူပ်ႉၽၢႆႇသိုၵ်းမိူဝ်ႈလႂ်ၵေႃႈ ဢမ်ႇလႆႈ ၽၢႆႇသိုၵ်းဢမ်ႇယွမ်းႁပ်ႉႁူပ်ႉၶႃႈၼေႃႈ။ ၵူၺ်းၵႃႈ ဝၢႆးလင်ပေႉပၢင်လိူၵ်ႈတင်ႈယဝ်ႉၼႆ လႆႈႁူပ်ႉသၢမ်မိုဝ်ႉသၢမ်ထႃႈၵမ်းလဵဝ် ၵွၼ်ႇၶႃႈလႄႈ ၵွပ်ႈၼၼ်လႄႈ လွင်ႈၵပ်းသိုပ်ႇ ၼႂ်းဝူင်ႈၵၢင်သိုၵ်းတင်း တေႃႇဢွင်ႇသၢၼ်းသူႉၵျီႇၼႆႉ လႅပ်ႈတေမီးၽွၼ်းလီတႃႇၸၢဝ်းၶိူဝ်းႁဝ်းမႃးဢေႃႈၶႃႈ။ ႁဝ်းထၢင်ႇလႆႈ ၵႄႈၼၼ်ႉၼႃႇ တၢင်းမုင်ႈမွင်းတႃႇၸၢဝ်းၶိူဝ်းၼႆႉၼႆႉ မၼ်းၵႄႈၼႃႇ။ တူၺ်းဢဝ်တၢင်းလူင်ပွင်ၸိုင်ႈၼႆႉ သၽႃႇဝၼႆႉ မိူဝ်ႈလဵဝ်ၼႆႉ NLD လႄႈ တပ်ႉသိုၵ်းၵၼ်ႁူမ်ႈၵၼ်ၼႃႇ သၽႃႇဝ ၸွမ်ၸိုင်ႈပဵၼ် NLD ၵႅမ်ၸွမ်ၸိုင်ႈပဵၼ်တပ်ႉသိုၵ်းဢႃႈ။ မိၼ်းသူၺ်ႇပဵၼ်တပ်ႉသိုၵ်းဢႃႈ တပ်ႉသိုၵ်းလိူၵ်ႈမႃးၼႃႇ။ ဢေႃႈ ၶဝ်ႁူမ်ႈၵၼ်ၼႃႇၼႆႉ ၸၢဝ်းၶိူဝ်း ဢၼ်ၶဝ်ႈပႃးၼၼ်ႉ ဢမ်ႇမီးၽႂ်လူး။ ဢၼ်ၶဝ်ႈပႃးၸိူဝ်းၼၼ်ႉ ပွင်ႇဝႃႈ ဢဝ် ဢူးၶုၼ်မျၢတ်ႈ ၵူတ်ႉၶၢႆ မၼ်းၵေႃႈပဵၼ်ၼႂ်း ပျီႇတူႉၸိတ်ႉၶဝ်ၼႃႇ၊ ၼႂ်းၶျၢင်းၵေႃႈ ပဵၼ်ၼႂ်း NLD ၶဝ်ၼႃႇ။ မၼ်းယၢပ်ႇဢႃႈ မႃးတူၺ်း။ ၼႆႉ ပေႃးတေဝႃႈၵေႃႈ ၽိဝ်မၼ်းတႄႉ ပဵၼ်လူင်ပွင်ၸိုင်ႈႁူမ်ႈၵႂႃႇယဝ်ႉ ဢၼ်တၢင်းလွၼ်ႉၵႅၼ်ႇၶႃႈလူး ၸွင်ႇတေ မိူၼ်ၸိူင်ႉၼင်ႇဝႃႈၶႃႈၼေႃႈ ၸွင်ႇတေ ပေႃးဝႃႈႁဝ်းၶႃႈမႃးတူၺ်းတႄႉ မိူဝ်ႈမၼ်းတေဢွၵ်ႇၶွၵ်ႈမႃးတႄႉ ႁဝ်းၶႃႈလူဝ်ႇႁဵတ်းပၢင်ၵုမ်ပၢင်လူင် ဢၼ်ပဵၼ် 21 ၸူဝ်ႈပၢၵ်ႇပီမိူင်းၼႆႉ တူၵ်းလၢတ်ႈတီႈမိူင်းၶျၢင်းၵမ်းလဵဝ်ၶႃႈ။ ၽိူဝ်ႇမႃးႁဵတ်းပၼ်ႁႃ မိူဝ်ႈသိုၵ်းမၢၼ်ႈမႃးယိုဝ်းၵူဝ်းၵၢင်ႉဢဝ်ၼႆႉ မၼ်းၼၢင်းတူၵ်းလၢတ်ႈဝႃႈ ဢၼ်ၼႆႉ တပ်ႉမတေႃႇၼႆႉ မၼ်းၵိုင်ႇယိုဝ်း မၼ်းၵိုင်ႇႁဵတ်းၵၢၼ်ၼႆႉ မၼ်းႁဵတ်းၵႂႃႇၵူၺ်းဝႃႈၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈၼႂ်းဢၼ် ယူႇတီႈႁူဝ်ပဝ်ႈလူင်ႁေ မီးတၢင်းမုင်ႈမွင်းၼႂ်းၵႄႈလိတ်ႈပၼ်ႁႃၵၢၼ်ၸၢဝ်းၶိူဝ်းၼႆႉ မွၵ်ႈၵႃႈႁိုဝ်ၶႃႈလႃႇ။ ၸၢဝ်းၶိူဝ်းတေလႆႈပိုင်ႈဢိင်တူဝ်ၵဝ်ႇၼမ်ၼႃႇၼႃႇ။ ႁဝ်းတေၵႂႃႇပိုင်ႈဢိင်ပိူၼ်ႈၼႆႉ မႃးႁဵတ်းပၼ်ႁဝ်းၼၼ်ႉလႄႈ မၼ်းတေယၢပ်ႇ။ လူဝ်ႇပိုင်ႈဢိင်တူဝ်ၶႃၸဝ်ႈၵဝ်ႇ။ ယႃႇပေမုင်ႈမွင်းႁႂ်ႈပိူၼ်ႈမႃးႁဵတ်းပၼ်ႁဝ်း။ ဢၼ်ၼႆႉပဵၼ်ထီႉၼိုင်ႈ။ ဢွင်ႇသၢၼ်းသူႉၵျီႇ ႁဝ်းလူဝ်ႇပိုင်ႈႁႃႉၼႆ လူဝ်ႇပိုင်ႈ။ လူဝ်ႇပိုင်ႈတီႈလႂ်ၼႆ ၵွပ်ႈပိူဝ်ႈဝႃႈ မၼ်းႁပ်ႉဝႆႉ ပုၼ်ႈၽွၼ်းလူင်ပွင်ၸိုင်ႈ ပဵၼ်တၢင်းၵၢၼ်။ ပေႃးႁပ်ႉဝႆႉ ပဵၼ်တၢင်းၵၢၼ် မၼ်းမီးၼႃႈတီႈ တႃႇတေၵႄႈလိတ်ႈပၼ်ပျႃႉသၼႃႇ ဢၼ်ၸၢဝ်းၶိူဝ်းဝၼ်းမိူဝ်ႈၼႆႉ။ ယၢင်ႇလူင်ပွင်ၸိုင်ႈမိူင်းမၢၼ်ႈႁဝ်းၼႆႉ မိူင်းႁူမ်ႈတုမ်မိူင်းမၢၼ်ႈႁဝ်းၼႆႉ မၼ်းဢမ်ႇၸႂ်ႈပျႃႉသၼႃႇၵၢၼ်မိူင်း၊ မၼ်းဢမ်ႇၸႂ်ႈပျႃႉသၼႃႇၵၢၼ်မိူင်းဢၼ်လဵဝ်၊ မၼ်းပဵၼ်ပျႃႉသၼႃႇၸၢဝ်းၶိူဝ်း။ မၢႆဝႃႈ တႃႇတေၵႄႈလိတ်ႈပျႃႉသၼႃႇၵၢၼ်မိူင်းၼႆႉ မၼ်းလူဝ်ႇလႆႈၵႄႈလိတ်ႈပျႃႉသၼႃႇၸၢဝ်းၶိူဝ်းၵွၼ်ႇ။ မိူဝ်ႈႁဝ်းၵႂႃႇၼေႇပျီႇတေႃႇ ႁဝ်းလၢတ်ႈဝႃႈၸိူင်ႉၼၼ် လူဝ်ႇႁဵတ်းႁႂ်ႈလွင်ႈယုမ်ႇယမ်ၵၼ်ဢေႃႈ၊ လူဝ်ႇသိုဝ်ႇတၢင်းႁႂ်ႈမီးလွင်ႈယုမ်ႇယမ်ၵၼ်ဢေႃႈ။ ပေႃးလွင်ႈယုမ်ႇယမ်ၵၼ်ၵိူတ်ႇၶိုၼ်ႈမႃးၵွၼ်ႇ မၼ်းၸင်ႇၽေႃႉႁူမ်ႈၵၼ်၊ လွင်ႈၽေႃႉႁူမ်ႈမီးၵွၼ်ႇ မၼ်းၸင်ႇလႆႈၵႄႈလိတ်ႈပျႃႉသၼႃႇ လွင်ႈငမ်းယဵၼ်ၼႆႉ ႁဝ်းလၢတ်ႈၼေႃႈ။ ဝၼ်းမိူဝ်ႈၼႆႉ ၵႄႈလိတ်ႈပျႃႉသၼႃႇၸၢဝ်းၶိူဝ်း ပႆႇမီးၼႃႇ။ ပႆႇမီးၸႂ်ႈ။ ပေႃးတူၺ်းဢၼ်လူင် ၶွတ်ႇၽွတ်ႈလူင်ပွင်ၸိုင်ႈၼႆႉၵေႃႈ တွၼ်ႈၼၼ်ႉၼႃႇ လႅပ်ႈတေၸၢဝ်းၶိူဝ်း ဢမ်ႇလႅပ်ႈ ပၼ်ႁႃၸၢဝ်းၶိူဝ်းၼႆႉ လႅပ်ႈတေဢမ်ႇပၼ် ဢမ်ႇပဵၼ်ၼိုင်ႈၶႃႈၵၼ်ၼေႃႈ။ လႅပ်ႈတေမႃးထီႉသွင်လႄႈၼႆႉ ၸွင်ႇမိူၼ်ၸိူင်ႉၼၼ်ၶႃႈ။ မၼ်းၸႂ်ႈထီႉသွင်ဢႃႈ ထၢင်ႇလႆႈပဵၼ်သီႇႁႃႈၶႃႈ။ ၶႃႈ ၶႃႈ သီႇႁႃႈ ၶႃႈ ၶႃႈ။ ၼႂ်း CSSU ၶႃႈလူး ဢၼ်ပိုတ်ႇတၢင်းပၼ်တႃႇၸၢဝ်းၶိူဝ်းၼႆႉ မီးတွၼ်ႈ ၼႆႉ မီး ၼၼ်ႉၼႆႉ ၶဝ်လႆႈတႅမ်ႈ။ ဢေႃႈ ၶဝ်လႆႈတႅမ်ႈ မိူဝ်ႈလဵဝ်ၼႆႉ မၼ်းမီးၼႆၼႃႇ။ ဢေႃႈ ဢၼ်ႁဝ်းဢွၼ်ႁူဝ်ႁဵၼ်းမႃးၼႆႉ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ ႁဝ်းၶႂ်ႈတႆးမႃးၶွၼ်ႇၵၼ်ၼႃႇ။ ဢေႃႈ ပေႃးတႆး တႆးတၢင်းၵွၼ်ႇ ပေႃးတႆးပႆႇမႃးၶွၼ်ႈၵၼ်ၼႆ ၸၢဝ်းၶိူဝ်းတေယိပ်းမႃးၸႂ်ႈႁဝ်းလႆႈ။ ၼႆႉပဵၼ်ၵႂၢမ်းလၢတ်ႈၸၢဝ်းၶိူဝ်းမႃးတႃႇသေႇ။ မိူၼ်ဢႃႇၸၢၼ်ႇၶိုၼ်းသႂ်ဝႃႈၼၼ်ႉၼႃႇ မိူဝ်ႈပၢၼ် SUYA ၼႆႉ ၸႂ်ႉၵႂႃႇၵပ်းသိုပ်ႇ ဢွင်ႇၶမ်းထီႇ။ ဢွင်ႇၶမ်းထီႇဝႃႈႁင် ႁဝ်းၶႃႈၼႆႉ ႁႂ်ႈတႆးဢွၼ်ႁူဝ် ၵူၺ်းတႆးသူၼၼ်ႉ ပႆႇၽွမ်ႉၵၼ်ၼႃႇ ႁဝ်းတေၵႂႃႇၽွမ်ႉသူလႃႇ ပေႃးၵႂႃႇၽွမ်ႉၸုမ်းၼႆႉ ၸုမ်းၼႆႉၸႂ်ဢမ်ႇလီ ၵႂႃႇၽွမ်ႉၸုမ်းၼႆႉ ၸုမ်းၼႆႉၸႂ်ဢမ်ႇလီ ၼႃႇ။ ဝၼ်းမိူဝ်ႈၼႆႉၵေႃႈ တူဝ်ၼၼ်ႉၼႃႇ ၼႃႇဝႃႈႁဝ်းဝႃႈ ႁဝ်းလူဝ်ႇႁႂ်ႈတႆးမႃးၽွမ်ႉၵၼ်ၵွၼ်ႇ။ ပေႃးတႆးမႃးၽွမ်ႉၵၼ်ယဝ်ႉၼႆ ႁဝ်းၸင်ႇၸၢင်ႈၸၢဝ်းၶိူဝ်းမႃးၽွမ်ႉ။ ၸၢဝ်းၶိူဝ်းၼႆႉ ႁဝ်းဝႃႈဝၼ်းမိူဝ်ႈၼႆႉၼႆႉ ၶဝ်ဢမ်ႇမီးတၢင်းၽိတ်းဢႃႈ။ ၶဝ်ၵေႃႈၶႂ်ႈပိုင်ႈတႆးဢႃႈ ဢမ်ႇၸႂ်ႈဝႃႈဢမ်ႇၶႂ်ႈပိုင်ႈတႆး။ ၵူၺ်းတႆးတေပၼ်တၢင်းပိုင်ႈဢိင်ၶဝ်လႆႈၸိူင်ႉႁိုဝ်လႃႇ ဢၼ်ၼႆႉလမ်ႇလွင်ႈသေပိူၼ်ႈ။ ၶဝ်တေပၼ်ၶဝ်ပိုင်ႈဢိင်လႆႈမွၵ်ႈၵႃႈႁိုဝ်လႃႇ ဢၼ်ၼႆႉယႂ်ႇယႂ်ႇ။ မိူၼ်ၼင်ႇတီႈတွင်ႇၵျီးၼႆႉ ၶႃႈမွင်ၼႄပဢူဝ်း မိူၼ်ၼင်ႇဝႃႈ ပဢူဝ်းၼႆႉ ဢဝ်တီႈလိၼ်ဝႃႈဢီႈသင် ပဵၼ်ပဢူဝ်းမူတ်းၶႃႈ။ ၵေႃႈၶႃႈထၢမ်တႆးတွင်ႇၵျီး ဢၼ်ၼႃႈသၢၵ်ႈဢႃႇယုယႂ်ႇ ပဵၼ်ၸႃႇတိဢိူဝ်ႈၼႃႇ။ ပေႃႈထဝ်ႈတွင်ႇၵျီးၼႆႉ ပဵၼ်ၽႂ်မႃးတႄႇ ပဵၼ်တႆးၶႃႈ။ ဢေႃႈ ပဵၼ်တႆးတႄႇဢႃႈ။ ပဢူဝ်းမႃးမိူဝ်ႈလႂ်ၵၼ်လႃႇ။ ပဢူဝ်းၼႆႉ ပႆႇမႃးႁိုင်ၶႃႈ မိူင်းတႆးၼႆႉ။ ၸဝ်ႈၽႃႉဝၼ်းယဵၼ်ၼွင်ဝၼ်း ၶပ်ႉဝႆႉၶႃႈ။ ၶဝ်ပၢႆႈလုၵ်ႉလၢင်းသထုင်ႇမၼ်းမႃး။ ၵူၺ်းၼႆ ပဢူဝ်းၼႆႉ မိူဝ်ႈလဵဝ်ၼႆႉ သမ်ႉၶိုၼ်ႈယႂ်ႇ။ သူၸဝ်ႈဝႃႈ ပဢူဝ်းၼႆႉ ၶိုၼ်ႈယႂ်ႇတီႈလႂ် ပဵၼ်ပဢူဝ်းၸိူင်ႉၼၼ်ၼႃႇ။ ၵွပ်ႈသင်လႄႈ ၶဝ်ၶိုၼ်ႈယႂ်ႇ ၸွင်ႇႁူႉႁိုဝ် ဢႃႇဝႃႈ ၵွပ်ႈပိူဝ်ႈ ၼိုင်ႈ ၶဝ်ႁၵ်ႉၸိူဝ်ႉၶိူဝ်းၶဝ်၊ သွင် ၶဝ်ပူၵ်းပွင်လိၵ်ႈလၢႆးၶဝ်၊ သၢမ် ၶဝ်ၽွမ်ႉႁူမ်ႈၵၼ်။ ပေႃးၸိူင်ႉၼႆ တႆးတွင်ႇၵျီးႁဝ်းၵႂႃႇလႄႈမူတ်းဢႃႈ။ ယင်းႁဝ်း ႁဝ်းပဵၼ်ၵူၼ်းတႄႇမၼ်း ႁဝ်းပဵၼ်ၵူၼ်းၼမ်သေၶဝ် ၵမ်းၵၢႆလူၺ်ႈၼႃႇ ၵူၼ်းၵႄႇသေၶဝ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇ။ ၼိုင်ႈ ဢမ်ႇၽွမ်ႉၵၼ်ၼႃႇ။ သွင် ၵေႃႈလိၵ်ႈလၢႆးမီးၵေႃႈ ၸိုဝ်ႈမၼ်းၼႃႇ ပူႇပႃႇလႆႈဢဝ်တူၵ်းသူးဝႆႉၼႃႇ ဢဝ်ဝၢင်းၶဝ်ၼႃႇ။ မၼ်းဢမ်ႇၽွမ်ႉၵၼ်လူး ဢဝ်ဝႃႈၼႃႇ။ ယဝ်ႉၵေႃႈ မီးၵူၼ်းဢွၼ်ႁူဝ်ၼႃႇ ဢဝ်တူဝ်လွတ်ႈႁင်းၽႂ်ႁင်းမၼ်းၼႃႇ။ ပွင်ႇဝႃႈ ၸႃႉႁင်းၽႂ်ႁင်းမၼ်းၼႃႇ၊ ၸႃႉၼႂ်းႁိူၼ်းႁင်းၽႂ်ႁင်းမၼ်းၼၼ်ႉၼႃႇ၊ မၼ်းၸႃႉတၢင်းၼွၵ်ႈမၼ်းၼႃႇ။ ဢဝ်ဝၢင်းၶဝ်ၼႃႇ။ ၼႆႉ ႁဝ်းဢမ်ႇလီၼႄပိူၼ်ႈ၊ ၵွပ်ႈပိူဝ်ႈဝႃႈ ပိူၼ်ႈၼႆႉ ပိူၼ်ႈၽွမ်ႉႁူမ်ႈၵၼ်။ လွၼ်ႉပဢူဝ်းယဵၼ်းၼႆႉ မီးၼေႃႈ၊ မေႃၵႂၢမ်းမၢၼ်ႈၵူႈၵေႃႉ၊ ၵူၺ်းၶဝ်ဢမ်ႇလိုမ်းၵႂၢမ်းပဢူဝ်းၶဝ်ၼေႃႈ။ လွၼ်ႉတႆးၼႆႉ မေႃၵႂၢမ်းမၢၼ်ႈၵူႈၵေႃႉ၊ ၵူၺ်းၵႃႈ မေႃၵႂၢမ်းတႆးမီးၼမ်ၼႃႇၼေႃႈ။ ပဵၼ်ၼႆ ၼၼ်ႉမၼ်းယဵၼ်းၸိူင်ႉၼႆႁႃႉလႄႈ။ ပေႃးယဵၼ်းၸိူင်ႉၼႆ ႁဝ်းလႆႈၵႂႃႇၼႄပိူၼ်ႈၼႆ မၼ်းၵေႃႈဢမ်ႇလႆႈဢႃႈ ဝႃႈၼႆ။ ၵွပ်ႈဝႃႈ ႁဝ်းဢမ်ႇမီးၽႅၼ်ၵၢၼ်၊ ႁဝ်းဢမ်ႇႁၢင်ႈႁႅၼ်း၊ ႁဝ်းဢမ်ႇဢွၼ်ႁူဝ်၊ ႁဝ်းဢမ်ႇၶၢမ်ႇယၢပ်ႇဢႃႈ ပေႃးဝႃႈသေတႄႉၼႃႇ ႁဝ်းသမ်ႉၶီႈၵူဝ် ၼႃႇ။ မိူၼ်ႁဝ်းၵႂႃႇၵမ်းၼႆႉ ၵမ်ႈၽွင်ႈၵူဝ်ယွၼ်ႉႁဝ်းၼႃႇ ဝႃႈဢမ်ႇၵူဝ်။ မေႃလူင်းလၢႆးမိုဝ်း NCA ယဝ်ႉၵွၼ်ႇၶႃႈၼႆႉၼေႃႈ။ ၶႃႈ ပေႃးလႆႈၵႂႃႇလွင်ႈပဢူဝ်းၼႆႉၵေႃႈ ၶႂ်ႈယွၼ်းသိုပ်ႇတေႃႇမႃး ၶၢဝ်းတၢင်းမိူင်းတႆးၵမ်းလဵဝ်ၶႃႈၼေႃႈ။ ဢၼ်လႆႈႁၼ်ႁူဝ်ပဝ်ႈလူင်ၵႂႃႇထိုင်တီႈပႃး ၼႂ်းပိုၼ်ႉတီႈပဢူဝ်းၸိူဝ်းၼႆႉပႃးၶႃႈ။ ဢၼ်ၼႆႉ လွင်ႈတႃႇတေႁူမ်ႈသၢင်ႈၵၼ်တင်းပဢူဝ်းၶႃႈလူး ဢၼ်မီးၸိူင်ႉႁိုဝ်ၽွင်ႈၶႃႈလႃႇ၊ မိူၼ်ၸိူင်ႉၼႃႈၵၢၼ်ဢၼ်ဝႃႈၼႆႉ ဢၼ်ဢိတ်းၼႆႉ တေႃႇပေႃးဢၼ်ယႂ်ႇဢၼ်လူင် ပႃးၸဵမ်ပႃႇတီႇၼႆႉ ၵၢၼ်သိုၵ်းၼႆႉ လွင်ႈၵၢၼ်ႁုၼ်ႈမုၼ်းမႂ်ႇသုင်ၼႆႉ ၸိူဝ်းၼႆႉ မီးသင်ၽွင်ႈၶႃႈ။ ပဢူဝ်းၼႆႉ တႆးတင်းပဢူဝ်းၼႆႉ လူဝ်ႇမႃးယႃၸႂ်ၵွၼ်ႇၼႃႇ။ ၵွပ်ႈပိူဝ်ႈ ၵႂႃႇပူၼ်ႉမႃး တႆးတင်းပဢူဝ်းၼႆႉ ယၢမ်ႈတိုၵ်းၵၼ်မႃး။ မိူဝ်ႈလဵဝ်ၼႆႉ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ႁဝ်းယႃၸႂ်ၵွၼ်ႇ။ ယႃၸႂ်ဢၼ်ဝႃႈၼႆႉ ႁဵတ်းႁႂ်ႈယုမ်ႇယမ်ၵၼ်ၵွၼ်ႇ။ ဢၼ်ႁဝ်းၵႂႃႇႁူပ်ႉဢွင်ႇၶမ်းထီႇ ႁူပ်ႉၽွၼ်းႁူဝ်ၶဝ်ဢႃႈ ၸိူင်ႉၼႆၸိူင်ႉၼႆ ႁဝ်းႁဵတ်းႁႂ်ႈယုမ်ႇယမ်ၵၼ်။ ၵၢၼ်သင်ၵေႃႈလီ ပေႃးဝႃႈဢမ်ႇပႆႇယုမ်ႇယမ်ၵၼ်ၼၼ်ႉၼႆႉ မၼ်းတေႁူမ်ႈႁဵတ်းၵၢၼ်ၵၼ်မၼ်းဢမ်ႇလႆႈ။ ၵၢၼ်ယုမ်ႇယမ်ၵၼ်ဢၼ်ဝႃႈၼႆႉသမ်ႉ ႁဵတ်းႁႂ်ႈပိူၼ်ႈယုမ်ႇယမ်ႁဝ်းၵေႃႈဢမ်ႇလႆႈ။ ႁဝ်းၵေႃႈလူဝ်ႇယုမ်ႇယမ်ပိူၼ်ႈၽွင်ႈ၊ ပိူၼ်ႈၵေႃႈလူဝ်ႇယုမ်ႇယမ်ႁဝ်းၽွင်ႈ၊ ႁဝ်းၵေႃႈလူဝ်ႇဢႃးၵူဝ်းပိူၼ်ႈၽွင်ႈ၊ ပိူၼ်ႈၵေႃႈလူဝ်ႇဢႃးၵူဝ်းႁဝ်းၽွင်ႈ။ ပေႃးမႃးတူၺ်း ပီႈၼွင်ႉပဢူဝ်းၼႆႉ ၶဝ်ၵေႃႈပဵၼ်ၵူၼ်းပုတ်ႉထၽႃႇသႃႇၼႃႇ၊ ၶဝ်ၵေႃႈမီးလွင်ႈယဵၼ်ငႄႈၶဝ်၊ ၶဝ်ၵေႃႈမေႃႁၵ်ႉၸိူဝ်ႉၶိူဝ်းၶွင်ၶဝ်။ ၵွပ်ႈၼႆလႄႈ ႁဝ်းလူဝ်ႇသၢင်ႈလွင်ႈယုမ်ႇယမ်ၵၼ်။ ဢၼ်ႁဝ်းၵႂႃႇၼႆႉ ႁဝ်းသၢင်ႈလွင်ႈယုမ်ႇယမ်ၵၼ်။ တေႃႇပႆၵႂႃႇၼႆႉၼႆႉ ၵၢၼ်ဢၼ်ႁဝ်းလူဝ်ႇႁူမ်ႈသၢင်ႈၵၼ်ၵႂႃႇၼႆႉ ၼမ်ၼႃႇ။ ၶဝ်ၵေႃႈလၢတ်ႈၼေႃႈ ဢၼ်ဝႃႈပဢူဝ်းယွၼ်းပီႇၼႄႇၼၼ်ႉၼႆႉ ၸုမ်း PNO ၶဝ်ၼႆႉ ၶဝ်ဝႃႈ ႁဝ်းၶႃႈၼႆႉဢမ်ႇယွၼ်း။ ဢၼ်ယွၼ်းၼႆႉ ဢၼ်လၢတ်ႈၼႆႉ မၼ်းပဵၼ်ၸုမ်း PNLO ၸုမ်းၶုၼ်ဢူဝ်းၵႃႇၶဝ် မိၼ်းထုၼ်းၶဝ်။ ဝႃႈတႄႉ PNO ၶဝ်ၵေႃႈဢမ်ႇႁၼ်လီၸွမ်းၼႃႇ။ ၼၼ်ႉ ၵႂၢမ်းၶဝ်လၢတ်ႈၵွၼ်ႇၼႃႇ ၶဝ် ဢမ်ႇႁၼ်လီယွၼ်း။ ၸိုင်ႁဝ်းဢမ်ႇပေႉတူဝ်ဝႃႈ ႁဝ်းတေယွၼ်းတီႈၼႆႈ ၼႆၶဝ်ၵေႃႈလၢတ်ႈၼႄ။ ၼႆၵေႃႈ ႁဝ်းဝႃႈၶဝ် ဢၼ်သူယွၼ်းၼႆႉ သူဢမ်ႇၽိတ်းလူး။ ၵွပ်ႈပိူဝ်ႈဝႃႈ မၼ်းပဵၼ်သုၼ်ႇသူလူဝ်ႇယွၼ်းယူႇယဝ်ႉ။ မိူၼ်ၼင်ႇ ၶုၼ်မိၼ်းထုၼ်းၶဝ် ယင်းလၢတ်ႈဢဝ်ၼၼ်ႉၵေႃႈ မၼ်းၵေႃႈဢမ်ႇၽိတ်းလူး တႃႇၶဝ် မၼ်းပဵၼ်သုၼ်ႇၶွင်ၶဝ်ယူႇ။ ၵူၺ်းတေလႆႈၵႃႈႁိုဝ်ၼၼ်ႉၼႆႉ မၼ်းမႃးထႅင်ႈဢေႃႈ ၵၢင်ၸႂ်ၵူၼ်းမိူင်း သမ်ႉမႃးတီႈဢၸူဝ်းယႃႇ ဢၸူဝ်းယႃႇပၼ်ၵေႃႈဢမ်ႇလႆႈ ပေႃးဝႃႈၵၢင်ၸႂ်ၵူၼ်းမိူင်းဢမ်ႇၽွမ်ႉ။ ၵၢင်ၸႂ်ၵူၼ်းမိူင်းၶႂ်ႈလႆႈဢႃႈ ၸုမ်းပဢူဝ်းၶဝ်လႆႈ တႆးၵေႃႈၽွမ်ႉသမ်ႉ ဢၸူဝ်းယႃႇဢမ်ႇပၼ် သမ်ႉတေႁိုဝ်လႃႇ။ လူဝ်ႇတိုၵ်းၵၼ်တႄႉၼႃႇ။ ဢဝ်ဝၢင်းၶႃႈ ၼႆႉၵေႃႈ လႆႈႁူႉၵၢင်ၸႂ်ၶဝ်။ ၶႃႈ ၵၢၼ်တႃႇတေၵေႃႇသၢင်ႈလွင်ႈယုမ်ႇယမ်ၼႆႉၶႃႈလူး ဢၼ်ပေႃးတေလၢတ်ႈဝႃႈ ဢၼ်ၼႄၼမ်ႉၼႄတူဝ်မၼ်း ဢၼ်တေၸၢင်ႈႁူမ်ႈၵၼ်သၢင်ႈသမ်ႉ တေမီးယၢင်ႇၽွင်ႈၶႃႈလႃႇ။ မၼ်းမီးယူႇသၢမ်မဵဝ်း။ ဢေႃႈ ထီႉၼိုင်ႈၼႆႉ လွင်ႈၵႃႉၶၢႆပၢႆးမၢၵ်ႈမီး။ ၵၢၼ်ၵႃႉၶၢႆပၢႆးမၢၵ်ႈမီးၼႆႉ ၽွၼ်းပရယူတ်ႇ တင်းသွင်ၽၢႆႇ လႆႈၼင်ႇၵၼ်။ ထီႉသွင်မႃးၼႆႉ မၼ်းလူဝ်ႇႁဵတ်းႁႂ်ႈၸမ်ၸႂ် ၵဵဝ်ႇၵပ်းလွင်ႈလိၵ်ႈလၢႆး။ ႁဝ်းၵေႃႈလႆႈဢုပ်ႇဝႆႉဢၼ်ၼႆႉ တႆးၵေႃႈႁႂ်ႈမေႃလိၵ်ႈပဢူဝ်း၊ ပဢူဝ်းၵေႃႈႁႂ်ႈမေႃလိၵ်ႈတႆး။ ၵၢၼ်သိုဝ်ႇသၢၼ်ၵၼ်ၼႆႉ ယႃႇဢဝ်လိၵ်ႈမၢၼ်ႈပဵၼ်ၵၢင်။ ႁႂ်ႈမေႃၼင်ႇၵၼ်ၼႆႉ ၶဝ်ၵေႃႈၽွမ်ႉၼႃႇ။ ၼၼ်ႉ ထၢမ်မႃးၼႃႇ လွင်ႈၽဵင်ႇငႄႈၽဵင်ႇထုင်း။ ၽဵင်ႇငႄႈၽဵင်ႇထုင်းၼႆႉ ၶဝ်လူဝ်ႇမေႃပၼ်ႁႅင်းၵၼ်။ ပွႆးပဢူဝ်း တႆးလူဝ်ႇပၼ်ႁႅင်း၊ ပွႆးတႆး ပဢူဝ်းလူဝ်ႇမႃးပၼ်ႁႅင်း။ ဢၼ်ၼၼ်ႉ မၼ်းႁဵတ်းႁႂ်ႈလွင်ႈယုမ်ႇယမ်ၵၼ် ၵိူတ်ႇၶိုၼ်ႈမႃး။ ၶႃႈ ၶႃႈ ၶႃႈ။ မိူၼ်ၸိူင်ႉၼင်ႇ ဢၼ်ၸွင်ႇလႆႈငိၼ်းၵေႃႈ ဢမ်ႇႁူႉၶႃႈ ပၼ်ႁႃ မိူၼ်ၸိူင်ႉႁိမ်းႁွမ်းၵၢတ်ႇၵူႇၸိူဝ်းၼႆႉ လႆႈႁူႉဝႃႈ ပီႈၼွင်ႉပဢူဝ်းၶဝ်တဵၵ်း ႁႂ်ႈတႆးသႂ်ႇၶူဝ်းပဢူဝ်း လၢတ်ႈၵႂၢမ်းပဢူဝ်းဝႃႈ ၸိူဝ်းၼႆႉၶႃႈလူး ၸွင်ႇလႆႈငိၼ်းၶႃႈၼႆ ၼႆႉမၼ်းပဵၼ်ႁိုဝ်တႄႉတႄႉၶႃႈလႃႇ ဢၼ်လႂ်ၵေႃႈႁူပ်ႉမႃး။ ငိၼ်းၵေႃႈလႆႈငိၼ်းဢွၵ်ႇဝႆႉ ၸိူဝ်းၼၼ်ႉၼႃႇ။ ဢေႃႈ ၵူၺ်းဝႃႈ မိူဝ်ႈၼၼ်ႉမၼ်းပဵၼ်ထႅင်ႈမဵဝ်းၵၼ်ၼႃႇ။ ဢေႃႈ ၵူၺ်းဝၼ်းမိူဝ်ႈၼႆႉလႄႈ ႁဝ်းထၢင်ႇလႄႈ ပၢႆးဝူၼ်ႉႁဝ်းၵေႃႈ မၼ်းပိၼ်ႇဢွၵ်ႇၵၼ်ၼႃႇ။ ဝၢႆးႁဝ်းၵေႃႈႁူပ်ႉမႃးၼႆႉ မိူၼ်ႁဝ်းႁူပ်ႉပီႈၼွင်ႉဢသၢၵ်ႈ မိူၼ်ဝႃႈၼႃႇ။ ဝၢႆးႁဝ်းၵေႃႈႁူပ်ႉ မူႇၶမ်းထီႇမႃးၼႆႉ လွင်ႈဢုပ်ႉပိူင်ႇၶဝ်ၵေႃႈ လႅၵ်ႈလၢႆႈမႃး၊ လွင်ႈၸမ်ၸႂ်ၵၼ်ၵေႃႈ ၵိူတ်ႇၶိုၼ်ႈမႃး။ မၼ်းတေပဵၼ်လႆႈယူႇ မၼ်းပူၼ်ႉမႃးၼႆႉၼႃႇ။ ၵွပ်ႈပိူဝ်ႈသင်ၼႆ ၸႃႉႁၵ်ႉၶိူဝ်းၼႆႉၼႃႇ။ ပေႃးဝႃႈတႆးယူႇၼႂ်းၵႄႈၼၼ်ႉ တႆးၵေႃႈသမ်ႉမီးဢႃႇၼႃႇ တႆးၵေႃႈသမ်ႉ ပေႃးဢွၵ်ႇၼႃႈဢွၵ်ႇတႃလင်လႆႈႁေၼႆၵေႃႈ ပဢူဝ်းၵေႃႈ တူဝ်လႂ်ၼိုင်ႈၶူဝ်းပဢူဝ်းဢႃႈ တူဝ်သွၼ်လိၵ်ႈပဢူဝ်းဢႃႈ ဢၼ်ၼၼ်ႉ ၼၼ်ႉ လႆႈယိၼ်းၼေႃႈ မၼ်းပဵၼ်လႆႈယူႇဝႆႉ။ ဝႆႉတေႃႇပႆၵႂႃႇၼၼ်ႉၼႆႉ ႁဝ်းယုမ်ႇယမ်ဝႃႈ မၼ်းတေလႆႈမီးၵႂႃႇ။ ပေႃးသိုပ်ႇႁဵတ်းၸိူင်ႉၼၼ်ၼႆႉ ႁဝ်းၵေႃႈယုၵ်ႉၼႄတူဝ်ယၢင်ႇၶဝ်ၼႃႇ မိူၼ်ၼင်ႇပလွင်ဢၼ်ပဵၼ်ၵႂႃႇၼႆႉ။ ဢေႃႈ ၵၢၼ်ယုမ်ႇယမ်ၵၼ်ၼႆႉ လမ်ႇလွင်ႈ ႁဝ်းဝႃႈၶဝ် တီႈတႄႉၼႆႉ ပလွင်ဢၼ်ပဵၼ်ပၢင်တိုၵ်းၵၼ်ၼၼ်ႉၼႆႉ ယွၼ်ႉပိူဝ်ႈပၼ်ႁႃလဵၵ်ႉလဵၵ်ႉဝႆႉ မၼ်းယဵၼ်းပဵၼ်ယႂ်ႇယႂ်ႇ။ ဝၼ်းမိူဝ်ႈၼႆႉ တေၵႄႈၶႆလႆႈႁိုဝ် ယင်းမႆႈၸႂ်ဝႆႉယူႇ။ ၵွပ်ႈၼႆလႄႈ ၼႆႉႁႂ်ႈႁဝ်းပဵၼ်တွၼ်ႈသွၼ် ႁဝ်းလူဝ်ႇသၢင်ႈလွင်ႈယုမ်ႇယမ်တေႃႇၵၼ်ၼမ်ၼမ်။ မီးပၼ်ႁႃသင်ၵေႃႈယဝ်ႉ မၼ်းလူဝ်ႇဢုပ်ႇၵၼ်ၵွၼ်ႇ။ မီးပၼ်ႁႃသင် ဢမ်ႇဢုပ်ႇၵၼ်ၼႆ ပေႃးၼႆ ႁဝ်းဢမ်ႇၸႂ်ႈယႂ်ႇၵွင်ႈႁေလႄႈ မၢင်ၵၼ်ၼၼ်ႉၼႆ ၵူၼ်းမိူင်းႁဝ်းတုၵ်ႉၶ။ ၵမ်းၼႆႉ လွင်ႈယုမ်ႇယမ်ၶိုၼ်းတႅၵ်ႇမူတ်း။ ၸႂ်ႈၶႃႈ ၸႂ်ႈၶႃႈ။ ႁဝ်းဝႃႈၶႃႈ။ ဢၼ်တေႃႈလဵဝ်ၼႆႉၶႃႈလူး တင်း TNLA တင်း RCSS ၼႆႉ သမ်ႉလွင်ႈၵပ်းသိုပ်ႇၵၼ် ထိုင်ၶၵ်ႉတွၼ်ႈလႂ်ၶႃႈလႃႇ တိုၵ်ႉပဵၼ်ပၢင်တိုၵ်းၵၼ်ၼေႃႈ တီႈၶႃႈၼႆႉ။ မိူဝ်ႈလဵဝ်ၼႆႉ မၼ်းမီးလွင်ႈၵပ်းသိုပ်ႇဢီႈသင်ၵၼ်ၼႃႇ။ မိူၼ်ႁဝ်းႁဵတ်း သတိၼ်းသႃႇ သီႇလိၼ်းပွႆး တီႈယၢင်ႇၵုင်ႇၼၼ်ႉၼႃႇ မိူၼ်ၼင်ႇၶဝ်ဝၢင်းႁဝ်းဢႃႈ ႁဝ်းပူၼ်ႉပႅၼ်ၼႃႈတီႈၶဝ် ဢၼ်လွင်ႈဢၼ်လႆႈယိုဝ်းၵၼ်ၼႆႉၼႃႇ ၶဝ်ဝႃႈၸိူင်ႉၼၼ်ၼႃႇ ႁဝ်းပူၼ်ႉပႅၼ်ၼႃႈတီႈၶဝ်ၼႆႉ။ TNLA တင်း RCSS ၼႆႉ ႁဝ်းဢမ်ႇလႆႈၸႅၵ်ႇၽေၼႃႈတီႈၵၼ်မိူဝ်ႈလႂ်လႃႇ ၼႆ ႁဝ်းထၢမ်တွပ်ႇၶိုၼ်းၼၼ်ႉ။ ႁဝ်းဢမ်ႇလႆႈၸႅၵ်ႇၽေၼႃႈလိၼ်ၵၼ်မိူဝ်ႈလႂ် ဢၼ်ၼၼ်ႉဢၼ် သမ်ႉယွၼ်ႉပိူဝ်ႈၼႃႈလိၼ်ႁေၵေႃႈ သူတေယိုဝ်းႁဝ်းၼႆၼႃႇ သူဢမ်ႇယုမ်ႇယမ်ဝႃႈ သူတေယိုဝ်းလႆႈႁႃႉ မၼ်းတေၵႄႈပၼ်ႁႃလႆႈႁႃႉ မၼ်းတွင်ႈလိူၵ်ႈဢဝ် ယွၼ်ႉပိူဝ်ႈၼႃႈလိၼ်ၼႆႉ တေဢုပ်ႇဢဝ်ႁႃႉ တေယိုဝ်းဢဝ် ဢၼ်ၼၼ်ႉပဵၼ်တၢင်းၶဝ်လိူၵ်ႈၼႆႉၼႃႇ ဝၼ်းမိူဝ်ႈၼႆႉ ပေႃးယွၼ်ႉပိူဝ်ႈၼႃႈလိၼ်ၼႆႉ သူတေယိုဝ်းဢဝ်ၼႆၵေႃႈ ႁဝ်းၵေႃႈၵႃႈလႆႈယိုဝ်းၼၼ်ႉၼႃႇ ပေႃးႁဝ်းပေႉၵေႃႈ ႁဝ်းယူႇၼၼ်ႉၼႃႇ ပေႃးသူပေႉၵေႃႈ သူယူႇၼၼ်ႉၼႃႇ ပေႃးဢဝ်ၵၢၼ်သိုၵ်းဝႃႈ ပေႃးၼႃႈလိၼ် ပေႃးဢဝ်ၵၢၼ်သိုၵ်း ၼႃႈလိၼ်ၼႆႉ ၵွပ်ႈပိူဝ်ႈၼႃႈလိၼ် ႁဝ်းပူၼ်ႉပႅၼ်ၼႃႈလိၼ်ၼႃႇ သူယိုဝ်းႁဝ်းဝႃႈၼႆ ႁဝ်းၵေႃႈလူဝ်ႇယိုတ်းၵၼ်ၼႃႇ ၼႃႈလိၼ်ၵၼ်ၼႃႇ ပေႃးႁဝ်းပေႉၵေႃႈ ႁဝ်းလႆႈယူႇၼၼ်ႉၼႃႇ ပေႃးႁဝ်းသုမ်းၵေႃႈ ၶဝ်လႆႈယူႇၼၼ်ႉၼႃႇ မီးသွင်ဢၼ်ၼၼ်ႉၼႃႇ။ ၸႂ်ႈ ယွၼ်ႉပိူဝ်ႈႁဝ်းမႃးဢုပ်ႇၵၼ်ၼႆႉ ဢဝ်ၸိူဝ်ႉၶိူဝ်းဝႃႈလႄႈ ဝၼ်းမိူဝ်ႈၼႆႉ ႁဝ်းပဵၼ်ပလွင် ႁဝ်းၵေႃႈယၢမ်ႈပဵၼ်ၸဝ်ႈၾႃႉၼမ်ႉသွႆၼမ်ႉသၼ်ႇ ႁႂ်ႈႁဝ်းၶႂ်ႈယူႇၶႃႈလႄႈ မႃးဢုပ်ႇၵၼ်ၼႃႇ။ မီးပၼ်ႁႃသင် ႁဝ်းဢုပ်ႇၵၼ်ႁႂ်ႈၵႄႈ မၼ်းလီသေပိူၼ်ႈၼေႃႈ။ ပေႃးမႃးတူၺ်းပလွင်ၶဝ် ဝၼ်းမိူဝ်ႈၼႆႉ ဢၼ်မႃးၸူးႁဝ်းၸိူဝ်းၼႆႉ ၵူၼ်းပလွင်ဢမ်ႇႁၼ်လီၼႃႇ ၸုမ်း TNLA ၶဝ်ၼႃႇ မၢင်သုၼ်ႇၵၼ်ၼႃႇ မၢင်ၵေႃႉၵၼ်ၼႃႇ ဢၼ်ယိုဝ်းၵၼ်ၼႆႉ ႁဝ်းၶႃႈဢမ်ႇႁၼ်လီ တူၵ်းယွၼ်းႁႂ်ႈလႆႈဢုပ်ႇၵၼ်ၼႃႇ မၼ်းၵေႃႈမီးယူႇ။ မိူၼ်ၼင်ႇ မုၼ်ၸဝ်ႈပလွင်ဢေႃႈ မုၼ်ၸဝ်ႈတႆးဢေႃႈ မုၼ်ၸဝ်ႈမၢၼ်ႈဢေႃႈ ၵႂႃႇထူပ်းၵူၼ်းႁဝ်းၼႃႇ ၵႂႃႇထူပ်းၵူၼ်းႁဝ်းယဝ်ႉၵေႃႈ ၵႂႃႇသွပ်ႇထၢမ်ၵၼ်ၼႃႇ ထူပ်းတင်းၸုမ်း TNLA ထူပ်းတင်းၵူၼ်းမိူင်း ဢၼ်လႆႈထူပ်းၽေး ထူပ်းတင်းၸုမ်းႁဝ်း ၶဝ်ၸဝ်ႈၼႆႉ ၵႂႃႇတင်းသၢမ်ၽၢႆႇ ႁဝ်းၵေႃႈပၼ်ႁႅင်းဢႃႈ ၵႂႃႇႁႃဢၼ်မၢၼ်ႇမၼ်းၼႃႇ။ ဢၼ်ႁဝ်းၶိုၼ်ႈမႃးၼႆႉ မၼ်းမီးယူႇသွင်လွင်ႈဝႆႉ။ ၼိုင်ႈ ၵွပ်ႈသင်လႄႈ သူယိုဝ်းႁဝ်း ႁဝ်းၶႂ်ႈႁူႉ ၽႂ်ယူႇတၢင်းလင် ၵူၼ်းဢၼ်ယိုဝ်းၼႆႉ ဢဝ်ၶဝ်ဝႃႈ မၼ်းပဵၼ်ပၢႆးဝူၼ်ႉပလွင်ၶဝ်ၵူၺ်းၼႆႉ။ ပေႃးဢမ်ႇၼၼ်ၵေႃႈ သေၸုမ်းၸုမ်းယူႇၽၢႆႇလင်ၼႆႉ ႁဝ်းၶႂ်ႈႁူႉ ၼႆၶေႃႈၼိုင်ႈဝႃႈ။ ၶေႃႈသွင်မႃးၼႆႉ ဢၼ်ၶဝ်တီႉၵႂႃႇၵူၼ်းမိူင်း 23 ၵေႃႉၼၼ်ႉ ၶဝ်ပွႆႇဢွၵ်ႇမႃးပႅတ်ႇၵေႃႉ လိူဝ်ၼၼ်ႉ ၵိုတ်းတီႈလႂ် ဢဝ်တၢႆဢဝ်ၼႆႉ မီးယူႇၼႆႉ ဢၼ်ၼၼ်ႉ ႁႂ်ႈၶဝ်မႃးတွပ်ႇဢၼ်ၼၼ်ႉ။ ႁဝ်းထူင်ထၢမ်ၼႆႉ မီးသွင်ဢၼ်။ ဢေႃႈၶႃႈ။ ဝႃႈထူင်ထၢမ်မီးသွင်ဢၼ်ၼႃႇ ထၢမ်ၵဵဝ်ႇၵပ်းလွင်ႈၼႃႈလိၼ်ၼႆႉ သူတေဝႃႈ ႁဝ်းၼႆႉ မႃးဢုပ်ႇၼႆၵေႃႈ ႁဝ်းပႆႇမီးဢႃႇၼႃႇ တႅပ်းတတ်းပၼ်သူ ၵွပ်ႈပိူဝ်ႈႁဝ်းပႆႇမီးဢႃႇၼႃႇၼႂ်းမိူင်းတႆး။ ဢႃႇၼႃႇတေတႅပ်းတတ်းပၼ်ၼႆႉ ပဵၼ်လူင်ပွင်ၸိုင်ႈၼၼ်ႉၼႃႇ။ ၵူၺ်းၵႃႈ ႁဝ်းမီးဢႃႇၼႃႇတႅပ်းတတ်းၼႆသေၼႃႇၵေႃႈ ပိူဝ်ႈႁဝ်းမေႃဢုပ်ႇၵၼ်ၼႆႉ လွင်ႈၵႂႃႇမႃးပႆ ပွင်လႅင်းၵၼ်ႁႂ်ႈယူႇလႄႈ သူၵေႃႈမီးဢၼ်တႃႇၸိူဝ်ႉၶိူဝ်းသူ ႁဝ်းၵေႃႈမီးဢၼ်တႃႇၸိူဝ်ႉၶိူဝ်းႁဝ်း ယဝ်ႉၵေႃႈ ၽႅၼ်ႇလိၼ်ႁဝ်းယူႇႁူမ်ႈၵၼ် ႁဝ်းလူဝ်ႇႁူမ်ႈၵၼ်ၵႅတ်ႇၶႄ ပေႃးၸိူင်ႉၼႆ ႁဝ်းဢုပ်ႇၵၼ်လႆႈ။ ဢမ်ႇၸႂ်ႈဝႃႈ သၼ်လွႆပလွင်ၼႆႉ ပဵၼ်ၽႅၼ်ႇလိၼ်ႁဝ်းဢႃႈ၊ သေၵႃႈမူႇၸေႊ ၼမ်ႉၶမ်း ၸိူဝ်းၼၼ်ႉၸိူဝ်းၼၼ်ႉၵေႃႈ ပဵၼ်ၶွင်ႁဝ်းဢႃႈၼႆ ၵႂႃႇတႅပ်းတတ်းဢဝ်ၵေႃႉလဵဝ်ၵူၺ်းၼႆ မၼ်းဢမ်ႇလႆႈလူး။ တႅပ်းတတ်းဢဝ်ၽၢႆႇလဵဝ် မၼ်းဢမ်ႇလႆႈလူး။ ဢၼ် UNFC မႃးၶဝ်ႈၼႂ်းၵႄႈၼႆႉၶႃႈလူး ၸွင်ႇမီးလွင်ႈၶိုပ်ႈၼႃႈၶႃႈၼႆ။ UNFC ၼၼ်ႉ တမ်းႁၼ်ၶဝ်လၢတ်ႈဢီႈသင်မႃး။ ဢေႃႈ လၢတ်ႈဢီႈသင်။ ပွင်ႇဝႃႈ တႃႇတေဢုပ်ႇဢူဝ်းၵၼ်ၼႆႉ ပႆႇႁၼ်တၢင်းႁႂ်ႈၶႃႈ။ ပႆႇႁၼ်။ ၵွပ်ႈဝႃႈ ၼႂ်းလိၵ်ႈ ႁဝ်းႁၼ်ၼႂ်းလိၵ်ႈၶေႃႈပိုၼ်ၽၢဝ်ႇဝႆႉ ထလႅင်ၵၢၼ်ၶဝ်ၼႆႉၼႃႇ UNFC ဢွၵ်ႇ ဝႃႈ ၶွတ်ႇၽွတ်ႈၵေႃႇမတီႇႁႃႈၵေႃႉ တေမႃးဢုပ်ႇမႃးၼႆႉ တေႃႇဝၼ်းမိူဝ်ႈၼႆႉ ဢမ်ႇလႆႈယိၼ်းၼႃႇ။ ၶႃႈ ၶႃႈ ဢၼ်ထႅင်ႈၶႂ်ႈထၢမ်ထႅင်ႈၶႃႈ ဢိင်ၼိူဝ်ႁဝ်းၶႃႈ ႁဵတ်းၵၢၼ်ၶၢဝ်ႇၵၢၼ်ငၢဝ်းႁေ လႆႈႁူႉဝႃႈ မိူၼ်ၸိူင်ႉၼင်ႇ ဢၼ်မိူဝ်ႈဝၼ်းထီႉ 24 ဢၼ်မျၢၼ်ႇမႃႉဢလိၼ်း ဢွၵ်ႇၶေႃႈပိုၼ်ၽၢဝ်ႇၼႆႉ တူၵ်းၸိုဝ်ႈ RCSS ဝႃႈပဵၼ်ၵူၼ်းပူၼ်ႉပႅၼ်ပိုၼ်ႉတီႈႁေၵေႃႈ တုမ်ႉတိူဝ်ႉတူဝ်ႈတႃႇဝုၼ်ႇ ဢယေးတူင်ႇပႃး မိူၼ်ၼင်ႇဝႃႈၼၼ်ႉၶႃႈၼေႃႈ။ လွင်ႈၼႆႉၶႃႈလူး မိူၼ်ၸိူင်ႉႁိုဝ်ၶႃႈလႃႇ။ လွင်ႈၼၼ်ႉ ႁဝ်းၶိုၼ်းႁူပ်ႉ ဢီႈသင်ၼႆႉ ၶိင်ႇၸေႃႇဢူးၶဝ် သူတူၺ်းၶိုၼ်းၼႂ်း NCA ၼေႃႈ။ ၼႂ်း NCA ၼၼ်ႉ ၸွင်ႇႁဝ်းလႆႈတႅပ်းတတ်းၼႃႈတီႈၵၼ်ဝႆႉႁႃႉ။ မၼ်းမီးၼႃႇ ၼႂ်း NCA ၼႃႇ။ ယဝ်ႉၼႂ်းၼႃႈတီႈၼၼ်ႉ ႁႂ်ႈပဵၼ်ႁဝ်းတိုၼ်းယူႇဝႆႉယဝ်ႉလႄႈ မူႇၸေႊ ၼမ်ႉၶမ်းဝႃႈ ၵျွၵ်ႉမႄး ၸိူဝ်းၼႆႉ ႁဝ်းတိုၼ်းယူႇဝႆႉယဝ်ႉၼႃႇ။ ႁဝ်းဝၢင်းၶဝ်ၵၼ်ၼႃႇ။ ၶဝ်ၵေႃႈၵႄႈပၼ်ၶိုၼ်းၼင်ႇၵဝ်ႇလူး။ ၼႂ်းၼင်သိုဝ်ၽိမ်းမီးဢၼ်ၼၼ်ႉ ၶဝ်ၵႄႈပၼ်ၶိုၼ်းၼႃႇ။ ၵွပ်ႈၼႆ ႁဝ်းဢမ်ႇလႆႈပူၼ်ႉပႅၼ်ၼႃႈတီႈ ဢၼ်ဝႃႈၼၼ်ႉ။ ၶဝ်သမ်ႉမႆႈၸႂ်ၸိူင်ႉႁိုဝ်ၼႆ ၶဝ်မႆႈၸႂ်ဝႃႈ ၵွပ်ႈပိူဝ်ႈဝႃႈ တပ်ႉမၼႆႉ မၼ်းတေၶိုၼ်ႈၵႂၢတ်ႇလၢင်ႉ ၸုမ်း TNLA ၶဝ်တင်း ၸုမ်းဢၼ်လူင်းလၢႆးမိုဝ်းၼၼ်ႉၼႃႇ ပေႃးဝႃႈသိုဝ်ႈၼႆႉ ၶဝ်ၵေႃႈလၢတ်ႈႁဝ်း ပေႃးသူၶိုၼ်ႈၵႂႃႇၵေႃႈလႆႈလူး ပဵၼ်ၼေႃႈ။ ၵေႃႈပေႃးသူပွင်ႁဝ်းလႄႈ ပေႃးပွင်ႁဝ်းၼႆၵေႃႈ ၶဝ်ဝႄႈပၼ်ၵၼ်ၼၼ်ႉၼႃႇ ၸမ်ပဵၼ်ၼၼ်ႉ ဢဝ်လၢတ်ႈပၼ်ၶဝ်ႁႂ်ႈၼႆ ႁႂ်ႈႁဝ်းထွႆၼႆၼႆႉ ႁဝ်းဢမ်ႇပႆႇထွႆ။ ၵွပ်ႈသင်လႄႈ ဢမ်ႇထွႆလႃႇၼႆ ၵႃႈၸူဝ်ႈႁဝ်းပႆႇၵႄႈလိတ်ႈ ပျႃႉသၼႃႇ TNLA ယဝ်ႉၼႆ ႁဝ်းဢမ်ႇပႆႇထွႆ။ ပေႃးႁဝ်းၵႄႈလိတ်ႈ ပျႃႉသၼႃႇ TNLA ယဝ်ႉၼႆၼႆႉ သိုၵ်းဢၼ်ဝႃႈၼႆႉ တေမႃးၵွင်ဢဝ် တီႈလဵဝ် 2-3 ႁဵင်ဝႃႈၼႆႉ မၼ်းဢမ်ႇမီးလူး။ ႁဝ်းၼႆႉ ႁဝ်းမီးပုၼ်ႈၽွၼ်းဝႃႈ ၵူၼ်းမိူင်းတူၵ်းယွၼ်းတီႈလႂ် ႁဝ်းလူဝ်ႇၵႂႃႇတီႈၼၼ်ႈ။ တပ်ႉသိုၵ်းႁဝ်းၼႆႉ ၼႆႉပဵၼ်ပေႃႇလသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းယဝ်ႉ။ ဢဝ်မႃးပၼ်ၶဝ် ဢဝ်ဝႃႈ ပေႃးဝႃႈ ၵႄႈလိတ်ႈပျႃႉသၼႃႇ TNLA ယဝ်ႉ ပေႃးၼႆၼႆႉ သိုၵ်းႁဝ်းဢမ်ႇၶႂ်ႈမီးၵေႃႈ လႆႈၵၼ်ၼႃႇ။ ၵႃႈၸူဝ်ႈပႆႇၵႄႈယဝ်ႉၼႆ ႁဝ်းတိုၼ်းတေယူႇ။ ထၢင်ႇဝႃႈ သူဢမ်ႇၶႂ်ႈမီးပျႃႉသၼႃႇၵပ်းႁဝ်းၵေႃႈ ပေႃးႁဝ်းလူင်းလၢႆးမိုဝ်း NCA ၸွမ်းၵၼ် ႁဝ်းလူဝ်ႇပွင်ႇလႅင်းၵၼ်ၵူၺ်း ၵေႃႈၵႄႈလိတ်ႈယဝ်ႉၵၼ်ၵႂႃႇ။ ပေႃးဝႃႈ မိူၼ်ၸိူင်ႉၼင်ႇဝႃႈ သင်ၸိူဝ်ႉဝႃႈ လွႆၵေႃႈမႃးဢုပ်ႇဢူဝ်းၵႄႈလိတ်ႈႁေ ပၼ်ႁႃၵေႃႈယုတ်း လွၼ်ႉယုတ်း လူတ်းၽွင်ႈဢဝ်ၼႆၶႃႈၵၼ်ၼေႃႈ။ ပေႃးမိူၼ်ၸိူင်ႉၼၼ် ဢၼ်တေထွႆဢွၵ်ႇၼႆႉ သမ်ႉတေပဵၼ်ပိုၼ်ႉတီႈတီႈလႂ်ၶႃႈလႃႇ ဢၼ်တေထွၼ်ပၼ်ၼၼ်ႉဝႃႈၼႆ။ ဢၼ်ၼၼ်ႉ မၼ်းလၢတ်ႈလူင်ႈၼႃႈဢမ်ႇလႆႈၼႃႇ။ ၵွပ်ႈပိူဝ်ႈသင်ဢႃႈ မၼ်းလူဝ်ႇထွမ်ႇတူၺ်းဝႃႈ TNLA ၶဝ်ၼႆႉ ၶဝ်တေၶႂ်ႈပဵၼ်ၸိူင်ႉႁိုဝ်ၼႃႇ ဝၼ်းမိူဝ်ႈၼႆႉၼႃႇ။ ထၢင်ႇၶဝ်ဢႃႈ ပဵၼ်ၸိူင်ႉႁိုဝ်ၵေႃႈ ၶဝ်တေဢဝ်လၢႆးသိုၵ်းၵႂႃႇတေႃႇသူႈလူၺ်ႈၼႆၵေႃႈ မၼ်းၵေႃႈတေယၢဝ်းၵႂႃႇၵေႃႈပဵၼ်လႆႈ။ ထၢင်ႇဝႃႈမႃးဢုပ်ႇၵၼ်ၼႃႇၼႆၵေႃႈ မၼ်းၵေႃႈဢုပ်ႇၵၼ်ၵေႃႈလႆႈၼၼ်ႉၼႃႇ။ ၵေႃႈမိူဝ်ႈလဵဝ်ၼႆႉ ႁဝ်းယုမ်ႇယမ်ဝႆႉဝႃႈၼႆႉ မၼ်းတေမီးၵူၼ်းတၢင်းလင် တေဢမ်ႇၸႂ်ႈ TNLA ပၢႆးဝူၼ်ႉ TNLA ဢိတ်းၼႃႇ ဝူၼ်ႉမႃးလႄႈၼႃႇဝႃႈ UNFC တေမႃးဢုပ်ႇၼႆၵေႃႈ မၼ်းၵေႃႈတေဢမ်ႇမီးၽွၼ်း။ ၵွပ်ႈပိူဝ်ႈႁႃႉ ၶဝ်ပဵၼ်ၸုမ်းလဵဝ်ၵၼ်ၵူၺ်းၼႃႇ။ UNFC တေမႃးပဵၼ်ၵၢင်လႆႈ ပဵၼ်ၵၢင်လႆႈၸိူင်ႉႁိုဝ် ၶဝ်ပဵၼ်ၸုမ်းလဵဝ်ၵၼ်ၼႆႉ။ ဢၼ်ပဵၼ်ၵၢင်လႆႈၼႆႉ ပဵၼ်ၵူၼ်းမိူင်းတင်းသင်ႇၶယႃး။ ပေႃးဝႃႈတေႃႈလဵဝ်ၼႆႉ ၶႃႈလူး သင်ၸိူဝ်ႉဝႃႈ ယူႇတီႈႁူဝ်ပဝ်ႈလူင် ၶႂ်ႈၽၢၵ်ႇၵႂၢမ်းထိုင် TNLA ၼႆႉ ၶႂ်ႈလၢတ်ႈသင်ၶႃႈ ၽွင်ႈၶႃႈ။ မိူဝ်ႈလဵဝ်ၼႆႉ ပၼ်ႁႃဢၼ်ပဵၼ်ၼႆႉ မၼ်းလူဝ်ႇဢုပ်ႇၵၼ်ၵူၺ်း။ လၢႆးလဵဝ်ၵၼ်။ မီးလၢႆးလဵဝ်။ ပေႃးဢုပ်ႇၵၼ်ဝႆးၵႃႈႁိုဝ်ၵေႃႈ ပုၼ်ႈတႃႇၶဝ်ၼႆႉ မၼ်းလီၶႃႈၼႃႇ။ ၼႃႇ ပေႃးဝႃႈဢုပ်ႇၵၼ်ထိူင်းၵႃႈႁိုဝ်ၵေႃႈ ပုၼ်ႈတႃႇၶဝ်ၼႆႉ မၼ်းတေၼိၵ်ႈၼႃႇၵႂႃႇၶႃႈၼႃႇ။ ဢၼ်ၼႆႉ တၢင်းႁၼ်ႁဝ်းၼႃႇ။ ဝႆႉ ပေႃးတၢင်းႁၼ်ၶဝ်ၼႃႇ ပေႃးမၼ်းမီးၵူၼ်းယူႇမုၼ်လင်ၶဝ်တင်းမဵဝ်းၼႆႉ ဢၼ်ၼၼ်ႉပဵၼ်ထႅင်ႈလွင်ႈၼိုင်ႈၼႃႇ။ ပေႃးတႄႉတႄႉမၼ်းၼႆႉ ပီႈၼွင်ႉလွႆၼႆႉၵေႃႈ ဢီးလူၶဝ်ၼႃႇ။ ပေႃးတူၺ်းငဝ်းလၢႆးဢွၵ်ႇဝၼ်းမိူဝ်ႈၼႆႉၼႆႉ ပၢင်တိုၵ်းၵေႃႈ တၢင်းမၢၼ်ႈၵေႃႈ ၶႂ်ႈပဵၼ်ၵၼ်ၵူႈဝၼ်း။ ၵူၼ်းမိူင်းၵေႃႈ ပၢႆႈၼမ်ၼႃႇၼေႃႈ။ ၸႂ်ႈၶႃႈ။ ၵူၼ်းသၼ်လွႆၼႆႉ ပၢႆႈၼမ်ၼႃႇ။ လွင်ႈယၢပ်ႇၽိုတ်ႇ လွင်ႈၵိၼ်ယႅမ်ႉၵေႃႈ ၵိူတ်ႇၶိုၼ်ႈတီႈၼႆႈ။ ၸႂ်ႈၶႃႈ ၸႂ်ႈၶႃႈ။ သင်ဝႃႈၶဝ်ႁၵ်ႉၸိူဝ်ႉၶိူဝ်းပလွင်ၶဝ်ယူႇတႄႉတႄႉဝႃႈၼႆၼႆႉ ၶဝ်လူဝ်ႇၸဵဝ်းဢုပ်ႇ။ တႄႇဝႃႈ ၸဵဝ်းဢုပ်ႇတီႈႁဝ်းၼႆႉၼႃႇ တီႈလူင်ပွင်ၸိုင်ႈသိုၵ်းမၢၼ်ႈၵေႃႈ လူဝ်ႇၸဵဝ်းဢုပ်ႇဢႃႈ။ ငဝ်းလၢႆးဝၼ်းမိူဝ်ႈၼႆႉ တႃႇၶဝ် ပေႃးဢမ်ႇၼၼ်ၼႆ မၼ်းတေယၢပ်ႇ။ မိူၼ်ၼင်ႇ ၽႅၼ်ၵၢၼ်သိုၵ်း လူင်ပွင်ၸိုင်ႈၵေႃႈၼႆႉ ပဵၼ်ၽႅၼ်ၵၢၼ်ယႂ်ႇ မၼ်းၸႂ်ႈၽႅၼ်ၵၢၼ်လဵၵ်ႉ။ ပဵၼ်ၵႂၢတ်ႇလၢင်ႉၼၼ်ႉၼႆႉၶႃႈ။ ၵႂၢတ်ႇလၢင်ႉ။ ၶႃႈ။ ဢၼ်ၶႂ်ႈၵွၼ်ႇၽၢမ်းထႅင်ႈဢၼ်ၼိုင်ႈၼႆႉၶႃႈ ၵူၼ်းမိူင်း 23 ၵေႃႉ ဢၼ်တီႉၵႂႃႇ ၶဝ်ပွႆႇပၼ်ပႅတ်ႇၵေႃႉၼႆႉ ဢၼ်လိူဝ်ၼႆႉ မိူၼ်ၸိူင်ႉၼင်ႇ ၵူၼ်းတီႈဝၢၼ်ႈႁူဝ်ပၢင်ႇၼႆႉ ၶဝ်ဝႃႈပဵၼ်ၵူၼ်း RCSS ဝႃႈၼႆၶႃႈ။ ဢေႃႈ ဢၼ်ၼႆႉပဵၼ်ၵူၼ်းမိူင်းၶႃႈ တႄႉတႄႉၶႃႈ RCSS ၶႃႈ။ မၼ်းၸႂ်ႈလႃႈ မၼ်းပဵၼ်ၵူၼ်းမိူင်းတႄႉတႄႉၼႃႇ ပီႈၼွင်ႉၵူၼ်းမိူင်းၶွင် ပေႃႈမႄႈပီႈၼွင်ႉၶဝ်ၵေႃႈ မၼ်းမီးမူတ်းၵၼ်ၼၼ်ႉၼၼ်ႉလႄႈ။ ပဵၼ်ၵူၼ်း RCSS ၼႆႉၼႆႉ မၼ်းၶဝ်မၢၵ်ႇဢွၵ်ႇဝႆႉ ဝႃႈတင်း RCSS ႁူႉၸၵ်းၵၼ်ၼႆႉ ၶဝ်ဢွၵ်ႇၵၼ်ၼႆႉ မၼ်းၵေႃႈၸႂ်ႈၵၼ်။ ဝႃႈမၼ်းၸႂ်ႈၵူၼ်းသိုၵ်း RCSS ၼႃႇ။